ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပတူႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတူဝ်ၼၼ်ႉၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၼႆၵေႃႈ ႁႂ်ႈဝူၼ်ႉဝႃႈၵိူတ်ႇ။ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ၊ ပွင်းၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ဝူၼ်ႉဝႃႈတၢႆၼႆ။ ၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ၼႂ်းလူမ်းတူၺ်းၸႂ်ၼၼ်ႉ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ။ တင်ႈတႄႇပူၼ်ႉမႃးၼၼ်ႉ ပူၼ်ႉပီလႄႈသင် ပူၼ်ႉလိူၼ် ပူၼ်ႉဝၼ်းမႃးၼၼ်ႉလႄႈသင်ၼႆႉ ၶိင်ႇၶႃႈၶၢဝ်းယၢမ်းၼႆႉၵေႃႈ ပူၼ်ႉမႃးၵူႈမိူဝ်ႈၵူႈၶိင်ႇၶၢဝ်းယၢမ်း မိူဝ်ႈဝႃးလႄႈမိူဝ်ႈၼႆႉ။ မိူဝ်ႈဝႃးယင်းတိုၵ်ႉၼုမ်ႇ မိူဝ်ႈၼႆႉထဝ်ႈမႃးထႅင်ႈဝၼ်းၼိုင်ႈ ၶၢဝ်းယၢမ်းၼႆႉၵေႃႈ ပူၼ်ႉမႃးလိၵ်ႈလိၵ်ႈ မၼ်းပႆႇ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ ၸင်ႇဝႃႈ ပူၼ်ႉပီပူၼ်ႉလိူၼ်ဝၼ်းမႃးၼၼ်ႉၼႆႉ မၼ်းပႆႇၶိင်ႇပႆႇၶၢဝ်းပႆႇယၢမ်းယၢင်ႇယဝ်ႉ။ ၵွပ်ႈပိူဝ်ႈၼၼ် ၼႂ်းတူဝ်ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉၵေႃႈ ဢမ်ႇၸၢင်ႈဢုပ်ႉပိူင်ႇၽွင်းငမ်းမၼ်းလႆႈ။ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်မႃး၊ မၼ်းၶႂ်ႈပေႃႇႁိုဝ်ၵေႃႈပေႃႇမႃး၊ ၵတ်ႉၵႃႈ ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇလႄႈ ၵေႃႈယင်းပႆႇတၢႆတိူဝ်ႉ။ ၸင်ႇဝႃႈ ဢၼ်မၼ်းမီးတႄႉပဵၼ်တႄႉယူႇ ၽွင်းယၢမ်းလဵဝ်ၼႆႉ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇ။ ၵေႃႈမိူဝ်ႈလႂ်လႄႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၵိုတ်းပႅတ်ႈၵေႃႈ ႁူႉဝႃႈ မၼ်းယူႇဢႃႈ ၼႂ်းလူၵ်ႈလေႃးၵလူင်ၼႆႉ။ ၵွပ်ႈပိူဝ်ႈၼၼ်ၼႆ မၼ်းယင်းမီးတိုဝ်ႉတၢင်းဢၼ်သၢင်ႇထုၵ်ႇ မီးၶၢဝ်းယၢမ်းဢၼ်သၢင်ႇထုၵ်ႇယူႇလႄႈ ၸင်ႇဝႃႈ ၶၢဝ်းယၢမ်းဢၼ်ႁဝ်းႁဵတ်းယူႇၵၢၼ်ယူႇ ၽွင်းယၢမ်းလဵဝ်ၼႆႉ မၼ်းမီးၵႃႈၶၼ်ၼႆ။ ၸင်ႇဝႃႈ ပေႃးႁဝ်းဝၢင်းငၢႆႈၼႆၵေႃႈ မၼ်းၵေႃႈၶဝ်ႈငၢႆႈ မၼ်းၵေႃႈထိုင်ငၢႆႈ။ ၵွပ်ႈပိူဝ်ႈၼၼ် ၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉ မၼ်းပဵၼ်လွင်ႈတၢင်းဢၼ်မႆႈၸႂ် လွင်ႈတၢင်းဢၼ်ယၢပ်ႇၸႂ် လွင်ႈတၢင်းတီႈဢၼ်ဢမ်ႇယဝ်ႉ ဢမ်ႇတူဝ်ႈ ဢမ်ႇသုတ်း ဢမ်ႇသဵင်ႈႁိုဝ်ပွၵ်ႈ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇႁႃၶိင်ႇႁႃၶၢဝ်းႁႃယၢမ်း ဢမ်ႇၸုၼ်ႉၼႆ ၵမ်းၼိုင်ႈၵေႃႈ မၼ်းဢမ်ႇႁူႉဝႃႈ မၼ်းတေၸုၼ်ႉလႆႈမိူဝ်ႈလႂ်။ ယိင်ႈဢႃႇယုဢသၢၵ်ႈႁဝ်းၼမ်မႃး ထဝ်ႈမႃးၵေႃႈ တၢင်းမႆႈၵေႃႈ ဢၢပ်ႈမိူၼ်ၼင်ႇၼမ်မႃးၸွမ်း တၢင်းမႆႈၸႂ် တၢင်းၼၵ်းၸႂ် တၢင်းပဵၼ်ႁူင်ႇ ၼႆႉၵေႃႈ မိူၼ်ၼင်ႇဢၢပ်ႈၼမ်မႃးၸွမ်း မူႇတိၵ်းတိၵ်း။ ထၢင်ႇဝႃႈမၼ်းတေဝဝ် ထၢင်ႇဝႃႈမၼ်းတေႁၢႆ သမ်ႉၶႅၼ်းၼမ်လိူဝ်ၵဝ်ႇ။ ဢၼ်ၼႆႉၵေႃႈသမ်ႉ ပေႃးဝႃႈတႄႉၼႆၵေႃႈ ႁဝ်းၵေႃႈပၼ်ၶိင်ႇပၼ်ၶၢဝ်းပၼ်ယၢမ်းလႆႈယူႇ။ ပေႃးတေဢဝ်လွင်ႈၵၢၼ်ဢမ်ႇတၼ်းၼႆႉ ၵၢၼ်ဢမ်ႇယဝ်ႉ ဢၼ်ဝႃႈတႄႉၵေႃႈ မၼ်းဢမ်ႇယဝ်ႉဢမ်ႇတၼ်းဢိတ်းပွၵ်ႈ။ တင်ႈတႄႇဢၼ်ႁဝ်းၵႂၢမ်းမႃး တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇတၼ်း။ တေႃႇၼႆႉထိုင်တၢႆၵေႃႈ ဢမ်ႇပႆႇတၼ်းၼင်ႇၵဝ်ႇ။ ပေႃးတေဝႃႈဢဝ်ၼၼ်ႉဝႃႈတႄႉၵေႃႈ ၵွပ်ႈပိူဝ်ႈၼၼ် ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ တေလႆႈဝႃႈ မၼ်းဢမ်ႇၸႂ်ႈဢၼ်လမ်ႇလွင်ႈလႄႈ ဢၼ်ၶိုၵ်ႉတွၼ်းသင်တႄႉတႄႉ။ ၵၢၼ်ဢၼ်မၼ်းလမ်ႇလွင်ႈလႄႈ ၶိုၵ်ႉတွၼ်းၼႃႇလိူဝ်ပိူၼ်ႈ ၼႂ်းလေႃးၵလူင် တီႈဢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈယဝ်ႉၼႆလႄႈ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဢၼ်မၢၼ်ႇ ဢၼ်ၸိုဝ်ႈဢၼ်ၸႂ်ႈၼၼ်ႉၼႆၵေႃႈ ပေႃးႁဝ်းဢမ်ႇပႆႇပဵၼ်တိူဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းပဵၼ်။ ပေႃးပဵၼ်ယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းတေဢမ်ႇသုမ်း ႁဝ်းၵေႃႈလူဝ်ႇႁူႉၸၵ်းသဵၼ်ႈတၢင်း ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉတုၵ်ႉၶ တေဢမ်ႇလႆႈတုၵ်ႉၶထႅင်ႈၼၼ်ႉ တေလႆႈႁႃသဵၼ်ႈတၢင်းဢၼ်လႂ်ၼေႃႈ။ ၼႂ်းလွၼ်ႉၼႂ်းၵႅၼ်ႇသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ယိူင်းဢၢၼ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းယိူင်းဢၢၼ်းသင်ဢေႃႈၼႆ ပေႃးမႃးဢဝ်တူဝ်ယၢင်ႇတူဝ်တႅပ်ႈ ၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ မၼ်းၸဝ်ႈၼႆႉ ယွမ်းၸုၼ်ႉ ၵူႈၸိူဝ်ႉၵူႈသၢမ်သႅၼ်းပိူင် ၵႃႈၸူဝ်ႈတေလႆႈတြႃးမႃးၼၼ်ႉၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈၼင်ႇၵဝ်ႇ။ ၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉလုၵ်ႈၸုၼ်ႉလၢင်း ၸုၼ်ႉတၢင်းပျေႃႇတၢင်းမူၼ်ႈၸဝ်ႈၵဝ်ႇ တီႈတႄႉတူဝ်ၸဝ်ႈၵဝ်ႇတႄႉ ဢမ်ႇလူဝ်ႇတုၵ်ႉၶ ပေႃးဝႃႈ ၼႂ်းလေႃးၵလူင်ၼႆႉ ၵိူတ်ႇၽဝၸၢတ်ႈလႂ်ၵေႃႈ ပဵၼ်ၶုၼ်ႁေႃၶမ်းလႄႈသင် ပဵၼ်သထေးလႄႈသင် ၸိူဝ်းၼႆႉ ၵူၺ်းၵႃႈ မၼ်းထႃႇဝရ မၼ်းၵိုမ်းလႆႈၼႆလႄႈ မၼ်းၸဝ်ႈၸင်ႇတေႁႃ ၼင်ႇႁိုဝ်လႄႈ မၼ်းတေထႃႇဝရ မၼ်းၵိုမ်း ၼင်ႇႁိုဝ်တေပူၼ်ႉလွင်ႈတၢင်းတုၵ်ႉၶ ထိုင်သုၶ တီႈၵတ်းယဵၼ် ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼၼ်ႉၼႆႉ မၼ်းၸဝ်ႈၵေႃႈ ၸင်ႇတေၶတ်းၸႂ် ၼႂ်းၶၢဝ်းတၢင်း ႁူဝ်သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ လုမ်းလုမ်း ၵႃႈၸူဝ်ႈတေလႆႈၶိုၼ်ႈပဵၼ်ပုတ်ႉထ ၽြႃးပဵၼ်ၸဝ်ႈမႃးၼႆႉၼႆႉ ႁဝ်းသမ်ႉမႃးၺႃးၵၢပ်ႈပၢၼ် ၽြႃးပဵၼ်ၸဝ်ႈၵေႃးတမ တီႈဢၼ်ႁွင်ႉဝႃႈ ပိင်ႇၺႃႇထိၵ။ ႁဝ်းမႃးၺႃး ၶၢဝ်းယၢမ်းဢၼ်တေပဵၼ်ၽြႃးပဵၼ်ၸဝ်ႈ ပိင်ႇၺႃႇထိၵ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် တုၵ်ႉၶၵေႃႈ တုၵ်ႉၶလိူဝ်ပိူၼ်ႈ။ ၵွပ်ႈပိူဝ်ႈသင်လႄႈ တုၵ်ႉၶၼႂ်းၶၢဝ်းတၢင်း 5-6 ပီ ယွမ်း 2 လိူၼ်လုမ်းလုမ်းၼၼ်ႉၼႆႉ ၵွပ်ႈပိူဝ်ႈပႃႇရမီႇဢမ်ႇပႆႇတဵမ်ဢႃႈ ၸင်ႇလႆႈၼႅတ်ႈႁဵတ်းဢဝ်ဢႃႈ။ တေႃႇထိုင်ပႃႇရမီႇပေႃးတဵမ်မႃးၼၼ်ႉ ၸင်ႇလႆႈၶိုၼ်ႈၸိုဝ်ႈဝႃႈပဵၼ်ပုတ်ႉထ ပေႃႇၵိူတ်ႇၶိုၼ်ႈပဵၼ်မႃး ၼႂ်းလေႃးၵလူင်ၼႆႉ ႁဝ်းၵေႃႈလႆႈမႃးထူပ်းၺႃး ၼႂ်းလူၵ်ႈၵုၼ်လူင်ၼႆႉၼႆႉၵေႃႈ ၽြႃးပဵၼ်ၸဝ်ႈပွင်ႉမႃးသီႇသူႇ ႁဝ်းသမ်ႉမႃးၺႃးသူႇထူၼ်ႈသီႇ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်း ၽွင်းယၢမ်းတီႈဢၼ်ႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉၼႆၵေႃႈ ပွင်ႇဝႃႈ လႆႈဝႃႈႁဝ်းမီးသုၼ်ႇလႆႈသုၼ်ႇပဵၼ်သုၼ်ႇမႃးၼႃႇ။ ပေႃးႁဝ်းတေၵႂႃႇၼႄးပႃႇရမီႇ ႁဝ်းၼႄးဝႃႈ ၽြႃးပဵၼ်ၸဝ်ႈ ႁဝ်းဢမ်ႇလႆႈထူပ်းလႆႈၺႃးလူး ဢၼ်ၼႆႉတႄႉ မၼ်းဢမ်ႇၸၢင်ႈၼႄးလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ် ၸၢင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ထွမ်ႇယိၼ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းပဵၼ်မင်ႇၵလႃႇ ပုၼ်ႈတႃႇႁဝ်းႁႃးၵူႈၵေႃႉ။ ႁဝ်းလႆႈလိူၵ်ႈႁဵတ်းၵေႃႉၵူၼ်းလီ မီးဝႃႇသၼႃႇမိူၼ်ၵၼ် မီးၸႂ်မိူၼ်ၵၼ် မီးလွင်ႈတၢင်းပွင်ႇၸႅင်ႈလႅင်းၸႂ်မိူၼ်ၵၼ်လႄႈ ၸင်ႇဝႃႈ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵႃႈၸူဝ်ႈဢၼ်တေလႆႈမႃးထူပ်းမႃးၺႃးၵၼ်ၼၼ်ႉၼႆၵေႃႈ ထိုင်တေလႆႈမႃးထူပ်းမႃးၺႃးၵၼ်ယဝ်ႉၼႆၵေႃႈ ႁဝ်းလူဝ်ႇဝႆႉၸႂ်လီလီငၢမ်းငၢမ်း ဝႆႉၸႂ်ပွႆႇၽႃႈဝၢင်းဝႅတ်ႈတၢင်းၼွၵ်ႈဢၢႆႈၵမ်းၼိုင်ႈ။ ၸူဝ်ႈဢၼ်ႁဝ်းႁဵတ်းၵၢၼ်တြႃးၼႆႉ တႄႉဝႃႈ ႁႂ်ႈဝၢင်းတေႃႇၸူဝ်ႈသုတ်းပၢၼ် ၵေႃႈဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈဢၼ်ႁဝ်းႁဵတ်းလႆႈႁိမ်လႆႈ မိူဝ်ႈဢၼ်ႁဝ်းမီးတိုဝ်ႉမီးတၢင်း မီးၶၢဝ်းမီးယၢမ်း ၸူဝ်ႈႁဝ်းတေပွႆႇၽႃႈဝၢင်းႁဝ်း ၼိုင်ႈပွၵ်ႈ ၼိုင်ႈဝၼ်း ၼိုင်ႈၶိုၼ်းၵေႃႈ ပေႃးပဵၼ်ဢၼ်ယၢပ်ႇတႄႉတႄႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းပွႆႇလႆႈၽႃႈလႆႈဝၢင်းလႆႈယဝ်ႉၼႆၵေႃႈ လႆႈဝႃႈ ဢၼ်ၼႆႉၵေႃႈ လႆႈဝႃႈ ႁဝ်းဢမ်ႇတူၵ်းလႃႈတူၵ်းလိုၼ်းၼင်ႇၵဝ်ႇ။ တြႃးဢၼ်ဝႃႈတႄႉ ပေႃးမၼ်းၶႂ်ႈလႆႈမႃးၵေႃႈ ၵမ်းၵူၺ်း ဢမ်ႇတၼ်းႁူႉ။ ၵူၺ်းၵႃႈ ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းလူဝ်ႇၽိုၵ်းဝၢင်း ၽိုၵ်းပွႆႇ ဢတ်ႉတတၢင်းၼွၵ်ႈၵမ်းၼိုင်ႈ။ တီႈဢၼ်မၼ်းၼိပ်ႉၸႃႇႁဝ်း ႁူမ်ႇႁပ်ႉတပ်ႉဝႆႉ ဢၼတ်ႉတၼၼ်ႉၼႃႇ ႁွင်ႉဝႃႈ ဢတ်ႉတၼွၵ်ႈ ႁႂ်ႈမၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ ဢတ်ႉတသမ်ႉ မၼ်းလိုၵ်ႉၼႃႇ။ ၵွပ်ႈပိူဝ်ႈ ဢၼတ်ႉတၼႆႉ မၼ်းလိုၵ်ႉၼႃႇ ၵွပ်ႈပိူဝ်ႈ ဢတ်ႉတမၼ်းႁူမ်ႇႁပ်ႉတပ်ႉဝႆႉ လၢႆထၢပ်ႈလၢႆၸၼ်ႉ ပူၼ်ႉတီႈပူၼ်ႉတၢင်းၼႃႇၼႆလႄႈ ပေႃးႁဝ်းဢမ်ႇပၢၵ်ႈၼႄ ႁဝ်းဢမ်ႇၵွၵ်းဢွၵ်ႇၼႄ ႁဝ်းဢမ်ႇႁႃလွၵ်းလၢႆးမၼ်း တႃႇတေႁဵတ်းၸိူင်ႉလႄႈ မေႃပွႆႇၽႃႈဝၢင်းလႆႈ ႁဵတ်းၸိူင်ႉလႄႈ မၼ်းတေႁၼ်ဝႆးဝႆးၶၼ်ၶၼ် လူဝ်ႇလႆႈၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်းၼၼ်ႉၼႆၵေႃႈ ၸင်ႇဝႃႈ ႁဝ်းလႆႈမႃးဢွၼ်ၵၼ် ပိုတ်ႇပၢင်တြႃး တီႈဢၼ်ႁဝ်းလႆႈၶၢတ်ႇ တီႈဢၼ်ႁဝ်းလႆႈယၢၼ် တီႈဢၼ်ႁဝ်းလႆႈၶၢတ်ႇမႃး ၶၢဝ်းယၢမ်းႁိုင်ၼၢၼ်းၼႃႇယဝ်ႉၼႆလႄႈ ၸင်ႇဝႃႈ လႆႈဝႃႈ ဝၼ်းလႂ်ၵေႃႈလီ ၶၢဝ်းယၢမ်းလႂ်ၵေႃႈလီ တိုဝ်ႉတၢင်းယၢမ်းလႂ်ၵေႃႈလီ ပေႃးဢၼ်တီႈဢၼ်ႁဝ်းလႆႈမႃးႁူႉလွင်ႈတၢင်းသဵတ်ႈၸႃႇတြႃး တီႈမၼ်းယူႇၼႂ်းတူဝ်ၸႂ် တီႈဢၼ်မၼ်းၾင်လိုၵ်ႉဝႆႉၼႂ်းႁၢၵ်ႈၼၼ်ႉၼႆႉ ၼင်ႇႁိုဝ်ႁဝ်းပေႃးတေၶူၵ်ႉဢွၵ်ႇမႃးလႆႈ ႁႂ်ႈႁၼ်ၸႅင်ႈၸႅင်ႈလႅင်းလႅင်းယဝ်ႉၼႆလႄႈ ႁဝ်းပေႃးတေမေႃပွႆႇမေႃၽႃႈဝၢင်းလႄႈ မေႃယူႇၸွမ်းမၼ်းလႆႈၼႆၸိုင် ယူႇၵပ်းလေႃးၵသေႇတၼႆၵေႃႈ ႁဝ်းဢမ်ႇတိတ်းမၼ်းလႄႈ ႁဝ်းယူႇၸွမ်းမၼ်းလႆႈယူႇ။ ယူႇၸွမ်းၵူၼ်းလႆႈယူႇၼင်ႇၵဝ်ႇ ယူႇၸွမ်းၵူၼ်းလေႃးၵလူင်ယူႇၼင်ႇၵဝ်ႇ ယူႇၸွမ်းလေႃးၵၵေႃႈယူႇလႆႈ။ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ ယူႇၸွမ်းၵၼ်ယူႇၵူၺ်း ၵူၺ်းၵႃႈမၼ်းဢမ်ႇတိတ်းၵၼ်ၼႆ။ ဢၼ်ၼႆႉလႄႈဝႃႈ မၼ်းပဵၼ်ၶေႃႈဢၼ်လမ်ႇလွင်ႈ ၵၢပ်ႈပၢၼ်ၽွင်းႁဝ်းယၢမ်းမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းဝႅတ်ႉလွမ်ႉတူဝ်ႁဝ်းဝႆႉ မိူၼ်လိူဝ်သေၵဝ်ႇမိူဝ်ႈပူၼ်ႉမႃး။ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ၵၢပ်ႈပၢၼ်မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉမီးယူႇသဝ်းတႄႉၼႆၵေႃႈ ဢၼ်လႂ်ၵေႃႈ မၼ်းပႆႇၶိုတ်းၵၢပ်ႈၶိုတ်းပၢၼ်တိူဝ်ႉ။ မၼ်းပႆႇမီးထီးဝီး မၼ်းပႆႇမီးၾူၼ်း မၼ်းပႆႇမီးလူတ်ႉမီးၵႃးတိူဝ်ႉလူး မီးၶိူင်ႈဝိၼ်တိူဝ်ႉၼႃႇ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ဢၼ်လႂ်ၵေႃႈ မီးၸွတ်ႇမီးၸေးၼၼ်ႉၼႃႇ။ ၸင်ႇဝႃႈ ဢၼ်ၼႆႉ မၼ်းတိုတ်ႉၸၼ်ႁဝ်းဝႆႉ။ ပေႃးယိင်ႈဢႃႇယုဢသၢၵ်ႈၼမ်ၶိုၼ်ႈ သႃႇသၼႃႇၼမ်ၶိုၼ်ႈၼႆၵေႃႈ ၵိလေႇသႃႇၼႆႉၵေႃႈ မၼ်းဝႅတ်ႉလွမ်ႉ ဢရိယႃႇပုၵ်ႉၵူဝ်ႇ ရႁၼ်းတႃႇၶဝ်ၼႆႉၵေႃႈ ၵွႆးၵွႆးယွမ်းလူင်း ယွမ်းလူင်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇၶတ်းၸႂ်တႄႉတႄႉၼႃႇၼႃႇ ဢမ်ႇမေႃပွႆႇၽႃႈဝၢင်းလႆႈတႄႉတႄႉၼႃႇၼႃႇၼႆၸိုင် လႆႈဝႃႈမၼ်းယၢပ်ႇႁႃႉၵေႃႈ ယၢပ်ႇယူႇၼင်ႇၵဝ်ႇ၊ လႆႈဝႃႈမၼ်းငၢႆႈႁႃႉၵေႃႈ ငၢႆႈယူႇၼင်ႇၵဝ်ႇ၊ ပေႃးႁဝ်းၶတ်းၸႂ်တႄႉၵေႃႈ ငၢႆႈယူႇၼင်ႇၵဝ်ႇ။ ဢၼ်လႂ်ၵေႃႈ မၼ်းမီးတီႈႁဝ်းၶတ်းၸႂ်ၵူၺ်း။ ဢၼ်လႂ်ၵေႃႈ ပဵၼ်ၵူၼ်းၼႆၵူၺ်း တီႈဢၼ်မၼ်းၶိုၵ်ႉတွၼ်းလိူဝ်ပိူၼ်ႈ တႃႇတေဝၢၼ်ႇၸိူဝ်ႉဝၢၼ်ႇၽၼ်းၼၼ်ႉၼႆၵေႃႈ လႆႈမႃးၵိူတ်ႇပဵၼ်ၵူၼ်းၼႆႉ။ ၵွပ်ႈပိူဝ်ႈၼၼ် ႁဝ်းၵေႃႈပဵၼ်ၵူၼ်းလႄႈ ၵွပ်ႈပိူဝ်ႈၼၼ် ႁဝ်းပဵၼ်ၵူၼ်းယဝ်ႉၼႆလႄႈ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ် တႃႇတေယၢင်ႈၵႂႃႇၸွမ်းသဵၼ်ႈတၢင်းဢရိယႃႇၶဝ်လႄႈ ယၢင်ႈၵႂႃႇၸွမ်းသဵၼ်ႈတၢင်းရႁၼ်းတႃႇ ၽြႃးပၸ်ႉၸေၵပုတ်ႉထ ၽြႃးပဵၼ်ၸဝ်ႈၶဝ်။ ၵွပ်ႈပိူဝ်ႈၼၼ် ႁဝ်းၵေႃႈသမ်ႉၶိုၼ်းလူဝ်ႇထၢင်ႇယႂ်ႇတူဝ်ႁဝ်းဝႆႉ၊ ႁဝ်းၵေႃႈမီးၼမ်ႉၵတ်ႉမိူၼ်ပိူၼ်ႈယူႇ၊ ႁဝ်းၵေႃႈမီးၶႃမီးမိုဝ်းသွင်ၶွၼ်မိူၼ်ၵၼ်ယူႇ၊ ႁူဝ်ၵေႃႈမီး မိုဝ်းၵေႃႈမီး ၶႃၵေႃႈမီးယူႇ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ၊ ႁဝ်းၵေႃႈတေလႆႈ ႁဝ်းၵေႃႈႁဵတ်းလႆႈမိူၼ်ပိူၼ်ႈယူႇၵႂႃႇၼႆ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ လူဝ်ႇလႆႈထၢင်ႇယႂ်ႇၸဝ်ႈၵဝ်ႇၵမ်းၼိုင်ႈဢႃႈၼေႃႈ။ ၼႆႉ ပေႃးတေဢဝ်လွင်ႈတၢင်းဢၼ်ဢမ်ႇတၼ်း ဢမ်ႇတူဝ်ႈ ဢမ်ႇတၼ်းတႄႉၵေႃႈ ထိုင်တၢႆၵေႃႈ ဢမ်ႇပႆႇတၼ်းၼင်ႇၵဝ်ႇ၊ တေႃႇထိုင်ပေႃးတေတၢႆၵေႃႈ ယင်းဢမ်ႇပႆႇတၼ်းတိူဝ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁၼ်တူဝ်ၵိလေႇသႃႇ တီႈဢၼ်မၼ်းၽင်လိုၵ်ႉၽင်ႁၢၵ်ႈဝႆႉ ၶၢဝ်းယၢမ်းႁိုင်ၼၼ်ႉ။ တီႈတႄႉ ပေႃးႁဝ်းမႃးၼင်ႈမိူဝ်ႈလႂ်ၵေႃႈ ႁဝ်းတိုၼ်းႁၼ်မိူဝ်ႈၼၼ်ႉ။ ၸင်ႇဝႃႈ ဢၼ်ႁဝ်းၼင်ႈတြႃးၼၼ်ႉ ၼင်ႈၸိူင်ႉလႂ် မၼ်းတေႁၼ်ၸဵပ်းဝႆး၊ ၼင်ႈၸိူင်ႉလႂ် တေႁၼ်တုၵ်ႉၶဝႆး၊ ၼင်ႈၸိူင်ႉလႂ် တေႁၼ်ၵဝ်ဝႆးၼႆတႄႉၵေႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလႆႈၼင်ႈ ၼႂ်းၶၢဝ်းတၢင်းတီႈၵေႇသုတ်းမၼ်း 2 ၸူဝ်ႈမူင်း 2 ၼႃႇရီႇ။ ၼႆႉ ပေႃးဝႃႈမၼ်းႁၼ်ၸဵပ်းၵေႃႈ ႁဝ်းၵေႃႈဢဝ်ၶိုၼ်ႈသုင်ဢိတ်းၼိုင်ႈ ၶိုၼ်ႈ ယႃႇပေဢဝ်ဝႆႉတႅမ်ႇ ဢဝ်ၶိုၼ်ႈဝႆႉတီႈငဝ်ႈၶႃၼႆႉ။ ပေႃးယၢမ်ႈဢဝ်ၶႂႃမႃးသၢႆႉ မၼ်းၸဵပ်းၼႆၵေႃႈ ဢဝ်သၢႆႉမႃးၶႂႃၸိူင်ႉၼႆ။ ပိူင်လူင်မၼ်းတႄႉ ႁဝ်းလူဝ်ႇႁၼ်ၸဵပ်းလူး လူဝ်ႇႁၼ်တုၵ်ႉၶၼႃႇ။ ပေႃးႁၼ်တုၵ်ႉၶ ၸင်ႇလႆႈႁၼ်ၼေႃႈ တြႃးၼႆႉ။ ပေႃးႁၼ်တြႃး ၸင်ႇလႆႈႁၼ်ၼႃႇ ၽြႃး။ ၵွပ်ႈပိူဝ်ႈၼၼ် ပေႃးၶႂ်ႈႁၼ်မိူဝ်ႈ ပေႃးဝႃႈၶႂ်ႈႁဵတ်းမိူဝ်ႈလႂ်လႄႈ ၶႂ်ႈႁၼ်မိူဝ်ႈၼၼ်ႉၼႆတႄႉၵေႃႈ မၼ်းလူဝ်ႇႁၼ်ၸဵပ်းဝႆးဝႆး ႁၼ်တုၵ်ႉၶဝႆးဝႆး မၼ်းၸင်ႇလႆႈႁၼ်ၵဝ်။ မၼ်းလူဝ်ႇသေၶိင်ႇသေၶၢဝ်းသေယၢမ်း တိုၵ်ႉၵႂႃႇႁၼ်ပိူၼ်ႈယူႇ။ မိူၼ်ၼင်ႇတိုၵ်ႉၼွၼ်းလပ်းယူႇ မိူၼ်ၼင်ႇတိုၵ်ႉဝွတ်ႇယူႇၵေႃႈ ဝၼ်းလႂ်ဝၼ်းၼၼ်ႉၵေႃႈ မၼ်းၵေႃႈတေသုမ်းၵႂႃႇ၊ ၶၢဝ်းလႂ်ၶၢဝ်းယၢမ်းၼၼ်ႉၵေႃႈ မၼ်းတေသုမ်းၵႂႃႇ။ ပေႃးမႃးၼင်ႈမိူဝ်ႈလႂ် လႆႈႁၼ်မိူဝ်ႈၼၼ်ႉၼႆ ပွင်ႇဝႃႈ လႆႈၼမ်ႉမျၢတ်ႈဢႃႈ လႆႈဢလၢင်းဢႃႈ မျၢတ်ႈၵေႃႈ ပွင်ႇဝႃႈ ႁဝ်းႁဵတ်းၵၢၼ်တြႃးၼႆႉ မၼ်းတူဝ်းတွၼ်းၶိုၼ်ႈဢႃႈ။ ႁဝ်းတေႃႇသူႈၸွမ်းဝေႇတၼႃႇလႄႈသင် တေႃႇသူႈၸွမ်းၵိလေႇသႃႇလႄႈသင် ၵွပ်ႈပိူဝ်ႈပိုင်ႈဢိင်လိူဝ်သေဝေႇတၼႃႇ မၼ်းၸင်ႇတေႁၼ်ၵိလေႇသႃႇ ဢၼ်ဝႃႈၼၼ်ႉ။ ပေႃးဢမ်ႇႁၼ်ဝေႇတၼႃႇၵေႃႈ ဢမ်ႇႁၼ်ၵိလေႇသႃႇၼၼ်ႉ။ ပေႃးမၼ်းႁၼ်ၸဵပ်းႁၼ်ၵဝ်မႃးယဝ်ႉၼႆ ၼႂ်းလေႃးၵလူင် ဢၼ်ႁဝ်းဝႃႈ မီးလွင်ႈတၢင်းမႆႈၸႂ်ၼၼ်ႉ မႆႈၸႂ်ၼႆႉၼႆ ပေႃးမၼ်းႁၼ်မႃးတႄႉယဝ်ႉၼႆ မၼ်းမႆႈၸႂ်ၽႂ်ၵေႃႈ မၼ်းမႆႈၸႂ်တူဝ်မၼ်းၵႄႈ မႆႈၸႂ်ၸႂ်မၼ်းၵႄႈ မၼ်းပေႉၸဵပ်း ပေႃးတၢၼ်ႇၼႆႉတၢၼ်ႇလိူဝ် မၼ်းပေႃႉသႅပ်ႇ ပေႃးတၢၼ်ႇၼႆႉတၢၼ်ႇလိူဝ်။ ဢၢပ်ႈမိူၼ်ၼင်ႇ ၼႂ်းလေႃးၵလူင်ၼႆႉ မီးၵဝ်ၵေႃႉလဵဝ်။ ဢၼ်ၼၼ်ႉၼႃႇ မၼ်းႁၼ်တႄႉဢၼ်ၼၼ်ႉ သမ်ႉလူဝ်ႇလႆႈပေႉၸႂ်ဢၼ်ၼၼ်ႉ။ တီႈတေဝႃႈပဵၼ်ၵဝ် သမ်ႉမၼ်းဢမ်ႇၸႂ်ႈၵဝ်လူးၼႆ သမ်ႉတေၵႂႃႇတိတ်းၸပ်းၵပ်းမၼ်းႁဵတ်းသင်လႃႇ။ ဝၢင်းႁႂ်ႈလႆႈလႄႈ ပွႆႇႁႂ်ႈလႆႈလႄႈ ဢၼ်ႁဝ်းယုမ်ႇဝႃႈၵဝ် ဢၼ်ဝႃႈၼၼ်ႉ။ ဢၼ်ၼႆႉႁဝ်းဝႃႈ ႁဝ်းၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ လၢႆးဢၼ်ႁဝ်းၼင်ႈသမႃႇထိၼၼ်ႉၼႆၵေႃႈ ၼင်ႇႁိုဝ်ႁဝ်းတေဢမ်ႇသၼ်ႇ ဢမ်ႇၶွင်ႉ ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင်ၼၼ်ႉ ၸင်ႇဝႃႈတေလႆႈၼင်ႈ ၶႃႈၵႆႇၵုတ်ႇၼၼ်ႉၼႃႇ မၼ်းထၢင်ႇႁၢင်ႈ ႁပ်ႉလႆႈဝေႇတၼႃႇလီလီ သမႃႇထိတူဝ်ၼႆႉၼႆႉ ၵွပ်ႈပိူဝ်ႈၼႂ်းဢရိယမၵ်ႉၵပႅတ်ႇပိူင်ၼႆႉ မၼ်းပႃးယူႇၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ မၼ်းပဵၼ်ပိင်ႇၺႃႇၼေႃႈ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ၵၢၼ်ဢၼ်ရဝင်းသတိ လွင်ႈဢၼ်ဢုပ်ႇဢၼ်လၢတ်ႈဢၼ်ၸႃၼၼ်ႉၼႆႉၵေႃႈ ပဵၼ်သမ်ႇမႃႇဝႃႇၸႃႇ။ ႁဝ်းဢမ်ႇလႆႈသင်ႇ ႁဝ်းဢမ်ႇလႆႈၸီႉ ပေႃးႁဝ်းယူႇႁေႃယူႇႁိူၼ်းတႄႉ ႁဝ်းၶႂ်ႈၵိၼ်မဵဝ်းႁိုဝ် ႁဝ်းၶႂ်ႈယၢၵ်ႇမဵဝ်းႁိုဝ် ႁဝ်းမိူဝ်းသင်ႇလႆႈလူးၼေႃႈ။ ၶဝ်ႈသႅင်ႇၶဝ်ႈလၢၼ်ႉၵႂႃႇၵေႃႈ ၸင်ႇဝႃႈတၢင်းၽိတ်းမၼ်းၼမ်။ ၵူၺ်းၵႃႈ ပေႃးမႃးၶဝ်ႈပၢင်တြႃးၼႆႉ ဢဝ်ပိူၼ်ႈမီးဝႃႈ ပိူၼ်ႈၶႂ်ႈလဵင်ႉၸိူဝ်ႉလူၸိူဝ်ႉၵေႃႈ ဢဝ်တၢမ်ယထႃႇပၸ်ႉၸယင်ႇၼႆႉ ဢဝ်တၢမ်တီႈဢၼ်မၼ်းမီးပဵၼ် ၼႆၵေႃႈ ႁဝ်းၵေႃႈလွတ်ႈၵႂႃႇ လွင်ႈတၢင်းဢၼ်ႁဝ်းတႃႇတေလၢတ်ႈၽိတ်းၼၼ်ႉ။ သမ်ႇမႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉ ႁဝ်းဢမ်ႇၸႂ်ႈတေၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆ ဢမ်ႇၸႂ်ႈၵႂႃႇႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃး ၵၢၼ်ႁေႃၵၢၼ်ႁိူၼ်း ဢမ်ႇၸႂ်ႈ။ လိူဝ်သေၵၢၼ်တြႃးၼႆႉ ဢမ်ႇမီးဢၼ်လႂ်ၼႆႉ။ ၸူဝ်ႈဢၼ်ႁဝ်းႁဵတ်းၵၢၼ်တြႃး ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ၼႆႉၸင်ႇတေၵိုင်ႇတၢၼ်ႇဝႃႈပဵၼ်သမ်ႇမႃႇၵမ်ႇမၼ်ႇတ ပဵၼ်ၵၢၼ်ဢၼ်မၢၼ်ႇမႅၼ်ႈ ဢမ်ႇၽိတ်းဢမ်ႇပိူင်ႈ ဢမ်ႇၸၢင်ႈၵၼ်ၼိၸၵ်းၽႂ်ၼႆႉ။ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းယူႇတီႈလႂ်တႄႉၵေႃႈ ဢဝ်တၢမ်မီးတၢမ်ၵိူတ်ႇ ႁဝ်းဢမ်ႇလူဝ်ႇၵႂႃႇၵႃႉ ဢမ်ႇလူဝ်ႇၵႂႃႇၶၢႆ ဢမ်ႇလူဝ်ႇၵႂႃႇႁဵတ်းၵႂႃႇႁႃတီႈလႂ်လူး။ ၸူဝ်ႈဢၼ်ႁဝ်းႁဵတ်းၼႆႉ ၸင်ႇဝႃႈ သိၼ်သီႇလၼႆႉၵေႃႈ ယုမ်ႇဝႃႈ မၼ်းၵေႃႈမီးမႃးၼၼ်ႉ။ ၸင်ႇဝႃႈ သိၼ်သႂ်ၸႂ်ၼိမ်ၼၼ်ႉ သိၼ်သီႇလၼႆႉ မၼ်းႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ဝိပသ်သၼႃႇသမ်ႉ ႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းတေလႆႈပိုင်ႈဢိင်တင်းသၢမ်ဢၼ်ၼႃႇ ၼႂ်းပိင်ႇၺႃႇ သီႇလ သမႃႇထိ။ ၵူၺ်းၵႃႈ ပိုင်ႈဢိင်သေတႃႉၼႆၵေႃႈ တေလႆႈဢဝ်ၵေႃႉလႂ်ဢွၼ်ႁူဝ်၊ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ လွင်ႈသိၼ် သီႇလ လႄႈ သမႃႇထိၼႆႉ ၸင်ႇတေပႂ်ႉပႃးၸွမ်းၼႃႇ။ ၵမ်းၼႆႉ ၸုမ်းၼႂ်းသမႃႇထိၼၼ်ႉၼႆၵေႃႈ ပဵၼ်သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ။ ဢၼ်ႁဝ်းမႃးၼင်ႈဢထိထၢၼ်ႇ ၶၢဝ်းတၢင်း 2 ၸူဝ်ႈမူင်းလႄႈသင် ဢၼ်ႁဝ်းဢၢၼ်းမႃးၶဝ်ႈ တင်း 9 ဝၼ်းၼႆႉလႄႈသင် ဝၼ်းလႂ်သီႇပွၵ်ႈၼၼ်ႉလႄႈသင် ပဵၼ်လႆႈၵႃႈႁိုဝ်ၵေႃႈ ဝႃႈဢဝ်ၵၼ်ၼၼ်ႉ တီႈဢၼ်ႁဝ်းလႆႈဢထိထၢၼ်ႇဝႆႉၼၼ်ႉ ဝၼ်းလႂ်သွင်ပွၵ်ႈၵေႃႈလီ ဝၼ်းလႂ်သီႇပွၵ်ႈၵေႃႈလီ ဝၼ်းၼိုင်ႈသမ်ႉၼိုင်ႈပွၵ်ႈၵေႃႈလီ ၼၼ်ႉၼႃႇ ဢၼ်ႁဝ်းလႆႈဢထိထၢၼ်ႇဝႆႉၼၼ်ႉ ၼႆႉႁွင်ႉဝႃႈပဵၼ်သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈဝႃႈ။ သမ်ႇမႃႇသတိၼႆႉ ၵႂၢမ်းတိုၼ်ႇႁူႉတူဝ် ၸိုဝ်ႈၸႂ်ႈဝႃႈ မိူၼ်ၼင်ႇႁဝ်းမႃးၼင်ႈၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉ ပႃးၸႂ်ၵၢၼ်ဢၼ်ၼၼ်ႉ။ ႁဝ်းမႃးႁဵတ်းၵၢၼ်တြႃး ႁဝ်းသမ်ႉၵႂႃႇမႆႈၸႂ် လွင်ႈၵႃႉလွင်ႈၶၢႆ လွင်ႈႁေႃလွင်ႈႁိူၼ်း လွင်ႈမၢၵ်ႈမီးလီပဵၼ် လွင်ႈလုၵ်ႈလွင်ႈလၢၼ်ယူႇၼႆၵေႃႈ မၼ်းပဵၼ်သမ်ႇမႃႇသတိလႆႈ။ မၼ်းတေယဵၼ်းပဵၼ်မိတ်ႉသႃႇသတိပႅတ်ႈ။ ၵေႃႈၼႂ်းသမ်ႇမႃႇသမႃႇထိ ၵၢၼ်ဢၼ်ႁဝ်းဝႆႉဝၢင်းတူဝ်ဝၢင်းၸႂ်ၼၼ်ႉၼႆၵေႃႈ တင်ႈတႄႇႁူဝ်ငဝ်ႈပိုင်းမၼ်းၼၼ်ႉၼႆၵေႃႈ ႁဝ်းလူဝ်ႇမေႃဝႆႉဝၢင်းတူဝ် ၼင်ႇႁိုဝ်လႄႈ မၼ်းတေဢမ်ႇၶွၼ်းဢမ်ႇသၼ်ႇ ၼင်ႇႁိုဝ်ပေႃးမၼ်းၸဵပ်းမႃးလႄႈ မၼ်းတေဢမ်ႇသၢႆႉဢမ်ႇၶႂႃ မၼ်းပိုၼ်ႉထၢၼ်မၼ်းၼႆႉ တေႁွင်းႁပ်ႉလႆႈလီၼၼ်ႉ။ ၸင်ႇဝႃႈ လွၵ်းဢၼ်သၢင်ႇထုၵ်ႇလိူဝ်ပိူၼ်ႈၼၼ်ႉ ၼင်ႇႁိုဝ်လႄႈဝေႇတၼႃႇ ၼင်ႇႁိုဝ်လႄႈၸဵပ်းလႄႈ မၼ်းတေၽဵင်ႇၵၼ်ၵႂႃႇလီလီၼၼ်ႉၼႆၵေႃႈ ၸင်ႇဝႃႈ တေလႆႈၼင်ႈၶႃၵႆႇၵူတ်ႇ ပေႃးၼင်ႈသုင်ဢမ်ႇၸဵပ်းတႄႉၼႃႇ ၼင်ႈမႁႃႇပလိၼ်ႇ ၼင်ႈၶတ်းၽဵတ်ႉ တၢင်ႇသုင်သုင် ၸိူင်ႉၼႆ ၼႆႉ မၼ်းၸင်ႇတေၼိမ် ၼႆလႄႈ ၵွပ်ႈပိူဝ်ႈသင်ၼႆ သမ်ႇမႃႇသမႃႇထိၼႆႉ မၼ်းတေၸွႆႈထႅမ်ႁႅင်း တၢင်းႁၼ်မၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိၼၼ်ႉၼႃႇၼေႃႈ။ ပေႃးၼင်ႈၼိမ်ၼိမ် ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း မိူၼ်ၼင်ႇႁဝ်းပၵ်းမႆႉ မိူၼ်ၼင်ႇႁဝ်းႁဵတ်းႁိူၼ်းၼၼ်ႉၼႃႇ ၵူဝ်မၼ်းသိုဝ်ႈလီၵေႃႈ တူဝ်ဢဝ်မႃးတႅၵ်ႈတူၺ်းလီလီဢႃႈ ၼမ်ႉမၼ်းၽဵင်ႇၽဵင်ႇႁႃႉ မၼ်းတေသိုဝ်ႈဢမ်ႇသိုဝ်ႈဢႃႈ ၵမ်ႈပေႃး ႁိူၼ်းဢမ်ႇသိုဝ်ႈ ဢဝ်ငေႃး ဢဝ်ငဵင်ႇပႅတ်ႈယဝ်ႉၼႃႇၼေႃႈ။ လႄႈသင် မိူၼ်ၼင်ႇႁဝ်းတင်ႈလၵ်းမႆႉၼၼ်ႉလႄႈသင်ၼႆ မၼ်းတေတင်ႈသိုဝ်ႈသိုဝ်ႈဝႆႉ မၼ်းၸင်ႇတေဢမ်ႇၶွၼ်းၼၼ်ႉၼႃႇ။ ပေႃးလူမ်းပတ်ႉထွင်မႃးၼႆၵေႃႈ မၼ်းတေဢမ်ႇငဵင်ႇသၢႆႉငဵင်ႇၶႂႃၼၼ်ႉၼႃႇ။ ၼႆႉႁွင်ႉဝႃႈပဵၼ်သမ်ႇမႃႇသမႃႇထိ။ ၵူၺ်းၵႃႈ သမ်ႇမႃႇသမႃႇထိၼႆႉ မၼ်းတေၸွႆႈထႅမ်ႁႅင်း သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ ႁဝ်းႁေႃႈလူတ်ႉၵေႃႈယဝ်ႉ ႁေႃႈၵႃးၵေႃႈယဝ်ႉ ႁေႃႈသဵင်ႇၵႄႇၵေႃႈယဝ်ႉ ၼၼ်ႉၵေႃႈ ႁဝ်းတေတူၺ်းၽႂ်ၼိုင်ႈၵေႃႉၼိုင်ႈၵေႃႉၼႆၵေႃႈယဝ်ႉ ပေႃးႁဝ်းၵုမ်ႇၵႂႃႇ ဝိတ်းသၢႆႉဝိတ်းၶႂႃ သၼ်ႇသၼ်ႇၶွၼ်းၶွၼ်းၼႆ မၼ်းထိုင်ဢီႈပေႃး ၶီႇလူတ်ႉၶိူင်ႈသဵင်ႇၵႄႇၵေႃႈမိူၼ်ၵၼ်ဢႃႈ။ ၵမ်ႈပေႃးဝိၼ်ႇသၢႆႉဝိၼ်ႇၶႂႃ ဢဝ်ၵုမ်ႈပႅတ်ႈယဝ်ႉ ဢဝ်ပိၼ်ႈပႅတ်ႈယဝ်ႉ ၶီႇၵႃးၵေႃႈမိူၼ်ၵၼ်ၼင်ႇၵဝ်ႇ ဢမ်ႇႁၼ်တၢင်းယဝ်ႉ။ ၼင်ႈတြႃးၼႆႉၵေႃႈမိူၼ်ၵၼ်ၼင်ႇၵဝ်ႇ မၼ်းဢမ်ႇႁၼ်တႄႉယဝ်ႉ ပေႃးဝႃႈၵုမ်ႇၵႂႃႇ ၶၢႆႉယၢႆႉလႄႈ ၽိူၼ်ႉတူင်ႉတိၵ်းတိၵ်းၵေႃႈ မၼ်းၶွၼ်းယူႇတိၵ်းတိၵ်းၵေႃႈ ၵမ်ႈၵေႃႈသဝ်ၵေႃႈပိၼ်ႈယဝ်ႉ။ မိူၼ်ၼၼ်ၼင်ႇၵဝ်ႇ သမ်ႇမႃႇသမႃႇထိၼႆႉ မၼ်းတေၸွႆႈထႅမ်ႁႅင်း သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ။ ပေႃးမၼ်းသၼ်ႇၶွၼ်းၼႆ မၼ်းႁၼ်လႆႈလီလီငၢမ်းငၢမ်းဢႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်တႄႉ ဢၼ်လႂ်ဢမ်ႇတႄႉ မၼ်းႁၼ်လႆႈ။ ၵွပ်ႈပိူဝ်ႈၼၼ်ၼႆ သမ်ႇမႃႇထိၼၼ်ႉ မၼ်းၸွႆႈထႅမ်ႁႅင်း တၢင်းႁၼ်ဢၼ်မၢၼ်ႇမႅၼ်ႈ။ သမ်ႇမႃႇသတိၼၼ်ႉ မၼ်းသမ်ႉၸွႆႈထႅမ်ႁႅင်း တၢင်းဝူၼ်ႉမၢၼ်ႇမႅၼ်ႈ။ သမ်ႇမႃႇသတိၼႆႉ မၼ်းမိူၼ်ၼင်ႇ ႁဝ်းတေၽၼ်းယၢင်ႇၼိုင်ႈၸိူဝ်ႉၼိုင်ႈလွင်ႈ မၼ်းဢဝ်မႃးဝၢင်းဝႆႉ သိုဝ်ႈၼႃႈတၼ်းတႃႁဝ်းဢႃႈ။ ၵမ်းၼႆႉ ပေႃးႁဝ်းၽၼ်းၵႂႃႇၵမ်းလႂ်ၵေႃႈ ၸပ်းၵမ်းၼၼ်ႉၼႃႇ။ ၸင်ႇဝႃႈ ပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ မီးၵႃႈၶၼ်ၼႃႇ။ ပေႃးႁဝ်းၵုမ်ႇၵႂႃႇဝူၼ်ႉတၢင်းလင်ၵေႃႈ လၢမ်းၽၼ်းၼၼ်ႉၼႃႇၼေႃႈ။ ၽၼ်းၵႂႃႇၽၼ်းမႃး ႁဝ်းသမ်ႉဢမ်ႇႁၼ်ၼူၼ်ႉတၢင်းလင် ႁဵတ်းၵႂႃႇႁဵတ်းမႃး ၽၼ်းတိူဝ်ႉလင်ႁဝ်းၶိုၼ်းၼၼ်ႉ ႁဝ်းမိူၼ်မီးၽၼ်းမီးလႄႈသေ မိူၼ်မီးမိတ်ႈမီးလႅဝ်းဢႃႈ မိူၼ်မီးၶွၼ်ႉဢႃႈ။ မၼ်းယူႇသိုဝ်ႈၼႃႈႁဝ်းၽတ်ႉၼႃႇ ႁဝ်းသမ်ႉဢမ်ႇၽတ်ႉၼႃႇ ႁဝ်းသမ်ႉၵုမ်ႇၵႂႃႇၽတ်ႉတၢင်းလင်ယူႇတိၵ်းတိၵ်း သပ်းတၢင်းလင်ယူႇတိၵ်းတိၵ်းၵေႃႈ တိူဝ်ႉသႂ်ႇၵွင်လင်ႁဝ်းၶိုၼ်းၵူၺ်းၼင်ႇၵဝ်ႇ ႁဝ်းသမ်ႉၶိုၼ်းၸဵပ်းၶိုၼ်းၵူၺ်းၼင်ႇၵဝ်ႇ မိူၼ်ၼၼ်ၼင်ႇၵဝ်ႇ။ ၼၼ်ႉၵေႃႈ ႁဝ်းၵႂႃႇၽၼ်းတၢင်းၼႃႈၼႆႉ ႁူဝ်ႉမၼ်းပေႃးၵၼ်ႈဝႆႉယဝ်ႉၼႃႇ တၢင်းၼႃႈတၢင်းၵူၼ်းတၢင်းပုၼ်ႉ ပဵၼ်ႁိုဝ်ဢမ်ႇႁူႉလူးၼၼ်ႉ။ လႃႈလီႈဝိုတ်ႉၵႂႃႇ လႃႈလီႈၽၼ်းၵႂႃႇ တူၵ်းသႂ်ႇပိူၼ်ႈၼႆသင် မၼ်းတိူဝ်ႉဢၼ်တီႈမၼ်းမီးယူႇ သွင်ႇၼႃႈတၼ်းတႃလူး မိူၼ်ၼၼ်ၼင်ႇၵဝ်ႇ။ ၼၼ်ႉၵေႃႈ လပ်းႁူလပ်းတႃ ဝၢင်းၵႂႃႇတိၵ်းတိၵ်း ၽၼ်းၵႂႃႇတိၵ်းတိၵ်းၼႆၵေႃႈ ဢမ်ႇသင်ထုၵ်ႇ ၵႂႃႇတိူဝ်ႉတႂ်ႈတိူဝ်ႉၼိူဝ် ဢမ်ႇသင်ထုၵ်ႇတိူဝ်ႉတူဝ်ၸႂ်ၸဝ်ႈၵဝ်ႇၶိုၼ်းၼႃႇ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼၼ်ႉပွင်ႇဝႃႈ သတိ သမ်ႇမႃႇသတိမၼ်းမီး။ ပေႃးဝႃႈမၼ်းမီးသမ်ႇမႃႇသတိၼႆၼႆႉ တၢင်းတီႈႁဵတ်းႁႂ်ႈႁဝ်းမီးသမ်ႇမႃႇသတိၼႆႉ လိူဝ်သေဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သင်တီႈမၼ်းၽုတ်းပေႃႇပဵၼ်ယူႇ ၽွင်းယၢမ်းမိူဝ်ႈလဵဝ်တႄႉ ဢမ်ႇမီးဢၼ်လႂ်ပဵၼ်သမ်ႇမႃႇသတိလႆႈ။ တီႈမၼ်းၸဵပ်းယူႇ သႅပ်ႇယူႇ မႆႈယူႇမိူဝ်ႈလဵဝ်ၼႆႉ ႁၼ်ယူႇ ႁူႉယူႇ မီးယူႇမိူဝ်ႈလဵဝ်ၼႆႉ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်၊ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ပဵၼ်ၵမ်းပဵၼ်ၵမ်းၼႆၵေႃႈ ႁႂ်ႈႁဝ်းမေႃဝၢင်းဝႃႈ ပဵၼ်ဢၼတ်ႉတ။ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ၶႃၶိုၼ်ႈ ၶႃၼႆႉ ပဵၼ်ဢၼတ်ႉတ၊ ဢၼ်ၶိုၼ်ႈၶိုၼ်ႈၼႆႉ ပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ။ ဢၼ်ၼႆႉ မၼ်းပဵၼ်ပၸ်ႉၸုပၼ်ႇၵမ်းလဵဝ်။ ထိုင်ဝႃႈမၼ်းတိူဝ်ႉၵူႈၵမ်းၵူႈၵမ်းၼႆၵေႃႈ ၵွႆးၵွႆးတိူဝ်ႉ ၵူႈဢိတ်းၵူႈပွၵ်ႈ ဢိတ်းပွၵ်ႈ ဢိတ်းပွၵ်ႈ ဢိတ်းၵေႃႈ ၶၢတ်ႇၼင်ႇၵဝ်ႇ။ တုမ်ႇမႆႉၼၼ်ႉ ႁၢၵ်ႈမႆႉၼၼ်ႉ ၵႃႈၵႃႈလႆႈဢွၵ်ႇၼင်ႇၵဝ်ႇ ႁၢၵ်ႈၵိလေႇသႃႇၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ ပေႃးလႆႈႁဵၼ်း ပေႃးႁဵၼ်းတုၵ်ႉၶၵေႃႈ ႁဵၼ်းတြႃးၼၼ်ႉၼႃႇ၊ ပေႃးႁဵၼ်းတြႃးၵေႃႈ ႁဵၼ်းၽြႃးၼၼ်ႉ။ ၵွပ်ႈပိူဝ်ႈသင်ၼႃႇ ပေႃးမၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆ ၸႂ်မၼ်းၵႂႃႇၵႃႈဝႃႈၵႃႈပဵၼ် ဢူဝ်း ၶႂ်ႈၵႂႃႇလႂ်ၵေႃႈၵႂႃႇ မၼ်းဢမ်ႇၸၢင်ႈတိုတ်ႉမႃးလႆႈ။ မၢင်ပွၵ်ႈ ပေႃးဢမ်ႇၸဵပ်းတႄႉတႄႉ ၸႂ်ၵေႃႈပိဝ်ၸွမ်း၊ ၸဵပ်းၵေႃႈၸဵပ်းတႄႉၵေႃႈဢမ်ႇၸဵပ်း ၸဵပ်းၸဵပ်းႁၢႆႁၢႆ။ ၼႆႉပွင်ႇဝႃႈ မၼ်းယင်းပႆႇၸဵပ်းတႄႉၼႃႇ မၼ်းပႆႇပဵၼ်သမ်ႇမႃႇသတိလႆႈတႄႉတႄႉ။ ပေႃးမၼ်းပဵၼ်သမ်ႇမႃႇသတိလႆႈတႄႉယဝ်ႉၼႆၸိုင် မၼ်းၵႂႃႇဢဝ်ဢႃႈ တၢင်းၼွၵ်ႈၼႆႉ။ ၸင်ႇဝႃႈ ၼႂ်းလေႃးၵလူင်ၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ပဵၼ်ၽႂ် ပဵၼ်တူဝ်ႁဝ်းၼႆႉၵမ်းလဵဝ်။ ႁၵ်ႉလိူဝ်တူဝ်ႁဝ်းၼႆႉ ဢမ်ႇမီးဢၼ်လႂ်ထႅင်ႈဢႃႈ။ ဢၼ်ႁဝ်းဝႃႈ ႁၵ်ႉလုၵ်ႈႁၵ်ႉလၢင်း ႁၵ်ႉဢွၵ်ႇႁၵ်ႉႁိူၼ်း ႁၵ်ႉပီႈႁၵ်ႉၼွင်ႉ ႁၵ်ႉၽူဝ်ႁၵ်ႉမေးၼႆႉ မၼ်းပဵၼ်ဢၼ်လႅၼ်လွၼ်ႉလွၼ်ႉၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈ တိုၵ်ႉလွင်းႁပ်ႉဝႆႉၵမ်းလဵဝ်။ ဢၼ်ႁၵ်ႉၼႃႇလိူဝ်ပိူၼ်ႈ လေႃးၵၼႆႉ မၼ်းပဵၼ်ၽႂ် ပဵၼ်တူဝ်ၸဝ်ႈၵဝ်ႇၼႆႉၵမ်းလဵဝ်ဢႃႈ။ ၼႆႉၵေႃႈ မၼ်းယၢမ်ႈမီးဝိပသ်သၼႃႇမႃးၼင်ႇၵဝ်ႇ။ တွၼ်ႈၼင်ႇၽီၶဝ်ၵေႃႈ ယင်းဢမ်ႇပွင်ႇ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆ ၶဝ်ယင်းဢုပ်ႇဢူဝ်းၵၼ်ၼႃႇ။ ပုင်ႇၼႃးၶဝ်လႄႈသင်ၸိူဝ်းၼႆႉ ၶဝ်မႃးဢုပ်ႇဢူဝ်းၵၼ်ဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈ လေႃးၵလူင်ၼႆႉ ၽီၵေႃႈသမ်ႉဝႃႈ ဢၼ်ႁၵ်ႉၼႃႇ လီႁၵ်ႉၼႃႇၼႆႉ ပဵၼ်လုၵ်ႈႁဝ်းဢိူဝ်ႈၼႆ။ မၢင်ၽီမၢင်ၸဝ်ႈသမ်ႉဝႃႈ ဢၼ်လီႁၵ်ႉၼႃႇၼႆႉ ပဵၼ်ၼႃးဢိူဝ်ႈဝႃႈ၊ ဢၼ်လီႁၵ်ႉၼႃႇ ပဵၼ်ဝူဝ်းဢိူဝ်ႈၼႆဝႃႈ။ ၶဝ်ၵေႃႈဢုပ်ႇၵၼ်ထဵင်ၵၼ်ၼၼ်ႉၼႃႇ။ ၵေႃႈၵူၼ်းႁဝ်း ၽီၵေႃႈမၼ်းမီးလုၵ်ႈၼင်ႇၵဝ်ႇလူးၼေႃႈ။ ၵူၼ်းၼႆႉၵေႃႈမီးလုၵ်ႈလူး။ ၶဝ်ၵေႃႈသမ်ႉဝႃႈၸိူင်ႉၼၼ်တႄႉဝႃႈ ပေႃးၵႂႃႇႁဵတ်းၵၢၼ်ႁိူဝ်ႉၵၢၼ်မွႆႈမႃးၼႆႉ ပေႃးမႃးႁၼ်ၼႃႈလုၵ်ႈၼႆႉ ပေႃးတၢင်းႁိူဝ်ႉတၢင်းမွႆႈ ပေႃးႁၢႆမူတ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၶဝ်ယုမ်ႇဝႃႈ ႁၵ်ႉလုၵ်ႈၼႆႉ ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈဢိူဝ်ႈၼႆဝႃႈ။ ပေႃးဝႃႈ မိူဝ်ႈၵူႈပွၵ်ႈပွၵ်ႈတႄႉ ၼႂ်းမိူင်းဢိၼ်းတီးယႃး ပိူၼ်ႈႁဵတ်းႁႆႈ ပိူၼ်ႈႁဵတ်းၼႃးၼႃႇၼေႃႈ၊ ထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉႁဵတ်းယူႇ။ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ဝူဝ်းဢိူဝ်ႈၼႆ။ ၵွပ်ႈပိူဝ်ႈသင် ဝူဝ်းၼႆႉ မၼ်းမေႃထႆၼႃး၊ ပိူၼ်ႈဢဝ်ထႆၼႃးၼႃႇ မၼ်းမိူၼ်မိူင်းႁဝ်းၼႃႇ။ မိူင်းႁဝ်းတႄႉ ပိူၼ်ႈဢဝ်ၵႂၢႆးထႆၼႃး။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ပိူၼ်ႈထႆဢဝ်ဢႃႈ၊ ပိူၼ်ႈဢဝ်ၸၢၵ်ႈထႆဢဝ်ဢႃႈ။ ၵူႈပွၵ်ႈၼႆႉ ပိူၼ်ႈဢဝ်ၵႂၢႆးထႆၼႃႇ။ ၵူၺ်းၵႃႈ ပေႃးမိူင်းဢိၼ်းတီးယႃးၼႆႉ သမ်ႉဢဝ်ဝူဝ်းထႆ ဝူဝ်းထႆၼႃး။ ၵွပ်ႈပိူဝ်ႈသင် ဝူဝ်းၼႆႉ မၼ်းလီႁၵ်ႉၼႆၸိုင် ထႆၵေႃႈထႆၼႃးလႆႈ၊ ၶီႈမၼ်းၵေႃႈ ဢဝ်ႁဵတ်းၽိုၼ်းႁဵတ်းလူလႆႈ၊ ႁဵတ်းပဵၼ်ဢေႃးၸႃႇလႆႈ။ ဝၢႆးသေၼၼ်ႉ ပေႃးမၼ်းတၢႆၵႂႃႇ ၼင်မၼ်းၸိူဝ်းၼႆႉၵေႃႈ ဢဝ်ႁဵတ်းပဵၼ်တီႈသိူဝ်ႇလႆႈ၊ ၼိူဝ်ႉၵေႃႈ ဢဝ်ၵိၼ်လႆႈ။ ၵွပ်ႈပိူဝ်ႈၼၼ်ၼႆ ၶဝ်ဝႃႈၼႆ ဝူဝ်းၼႆႉ လီႁၵ်ႉၼႃႇဝႃႈ မိူင်းၵလႃးၼႆႉ။ ဢၼ်တီႈၶဝ်ယုမ်ႇယမ် သႃႇသၼႃႇႁိၼ်ႇတူႇၼၼ်ႉ ၶဝ်ဢမ်ႇဢဝ်ဝူဝ်းတၢႆ ႁႂ်ႈမၼ်းတၢႆတၢမ်းသၽႃႇဝ။ ၶဝ်ဝႃႈတႄႉ သင်ဝႃႈ ၶီႇၵႃးၶီႇလူတ်ႉ ပေႃးၵႂႃႇထိမ်ႈၺႃးၵူၼ်း ၵူၼ်းတၢႆၼႆႉ ဢမ်ႇပဵၼ်သင်ဝႃႈ ယႃႇပေပၢႆႈဝႃႈ။ ၶဝ်ႈၵႂႃႇတီႈႁူင်းပလိၵ်ႈႁၢၼ်ၶဝ်ၵေႃႈ တူၵ်းၵိူဝ်ၵေႃႈ ယေႃႇပၼ်ပိူၼ်ႈၼႆၵေႃႈ ယဝ်ႉဝႆႉဝႃႈ ၵူၼ်းၼၼ်ႉ။ ၵူၺ်းဝႃႈ ပေႃးဢဝ်ဝူဝ်းတၢႆယဝ်ႉၼႆတႄႉ လူဝ်ႇၼႅတ်ႈပၢႆႈဝႆးဝႆးၵမ်းလဵဝ်၊ ပေႃးဢမ်ႇၸႂ်ႈ ႁဝ်းတေတၢႆ ဝၼ်းတီႈၶဝ်မႃးထုပ်ႉႁဝ်းတၢႆ ၶဝ်ႁၵ်ႉဝူဝ်းတၢၼ်ႇၼၼ်ႉ။ ၵွပ်ႈပိူဝ်ႈၼၼ် ၶဝ်ၵေႃႈဝႃႈ လီႁၵ်ႉၼႃႇၼႆႉ ပဵၼ်ဝူဝ်းဝႃႈ။ မၢင်ၵေႃႉဝႃႈ လီႁၵ်ႉၼႃႇၼႆႉ ပဵၼ်သူၼ်ပဵၼ်ၼႃးဢိူဝ်ႈ၊ ဢဝ်ပဵၼ်ၼႃးဢိူဝ်ႈ ၼႆဝႃႈ။ ႁဵတ်းသင်လႃႇ၊ ၼႃးၼႆႉ မၼ်းႁဵတ်းႁႂ်ႈႁဝ်းလႆႈၵိၼ်ၶဝ်ႈဝႃႈ၊ ပေႃးဢမ်ႇမီးၶဝ်ႈၵေႃႈ ႁဝ်းဢမ်ႇယူႇလႆႈဝႃႈ။ ဝၢႆးသေၼၼ်ႉမႃးၼႆႉ ၽိူင်းမၼ်းၸိူဝ်းၼၼ်ႉၵေႃႈ ႁဝ်းဢဝ်ႁဵတ်းၽိုၼ်းႁဵတ်းလူၵေႃႈလႆႈဝႃႈ။ ၼၼ်ႉၵေႃႈ ဢဝ်မႃးၼုၵ်ႈလႄႈ ဢဝ်မႃးၼုၵ်ႈၸွမ်းၶီႈဝူဝ်းၵေႃႈ ႁဵတ်းၽိုၼ်းၼၼ်ႉၼႃႇၼေႃႈ။ မိူင်းႁဝ်းတီႈဢၼ်ပိူၼ်ႈ တၢင်းၶဝ်ၶူပ်ႇၶဝ်ၶႅပ်ႇၼၼ်ႉၼႃႇ ပိူၼ်ႈဢဝ်ၶီႈဝူဝ်းလႄႈ ၽိူင်းၼၼ်ႉၼႃႇ မႃးၼုၵ်ႈလေႃးၵၼ် ဢဝ်တၢၵ်ႇႁႅင်ႈဝႆႉ ဢဝ်မႃးႁဵတ်းထၢၼ်ႇ ဢဝ်မႃးႁၢင်ႈၶဝ်ႈၶႅပ်ႇၶဝ်ႈၶူပ်ႇမၼ်း။ မၼ်းမီးၽႂ် ၵေႃႉလႂ်ၵေႃႈဝႃႈ ၵေႃႉၼၼ်ႉထုၵ်ႇၼၼ်ႉၼႃႇ၊ ၵေႃႉလႂ်ၵေႃႈဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၼၼ်ႉပဵၼ်ၼႆႉ ပဵၼ်လုၵ်ႈ လႄႈသင် ပဵၼ်ၼႃးသင် ပဵၼ်ဝူဝ်းလႄႈသင် ၸိူဝ်းၼႆႉ မၼ်းၵေႃႈဢမ်ႇလူင်းတူဝ်ၵၼ်ၼၼ်ႉၼႃႇ။ ယၢင်ႇတီႈဢွၼ်ၵၼ်မႃးထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်သင်ၼႆ ပဵၼ်တူဝ်ႁဝ်းၼႆႉၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈပဵၼ်ၽႂ်ဝႃႈ ပဵၼ်တူဝ်ႁဝ်းၼႆႉဢႃႈ။ ပေႃးမႃးဝူၼ်ႉထတ်းသၢင်တူၺ်းၼႆ ၸႂ်ႈႁႃႉ ဢမ်ႇၸႂ်ႈတႄႉၵေႃႈ ဢမ်ႇႁူႉ။ တီႈတႄႉတႄႉ မၼ်းၵေႃႈပဵၼ်တူဝ်ႁဝ်းၼႆႉဢႃႈ ဢၼ်လိူဝ်သေၽြႃးပဵၼ်ၸဝ်ႈႁဝ်းလၢတ်ႈၼၼ်ႉ။ ပေႃးမၼ်းပႆႇၸဵပ်းတႄႉ ဢမ်ႇၵူၼ်ႉတႄႉ ဢမ်ႇမွႆႈတႄႉ ဢမ်ႇၼၼ်ၵေႃႈ ၽႆးၵိုင်ႉၵၢင်ႉမႆႈမႃးလႄႈသင် ၽႅၼ်ႇလိၼ်ၵႃႈႁႃသၼ်ႇမႃးၼၼ်ႉလႄႈသင် ႁဝ်းတေဢဝ်တူဝ်ႁဝ်းလွတ်ႈဢွၼ်တၢင်း။ မၼ်းမီးဢၼ်တႅၵ်ႈၼိူင်း လၢႆၸိူဝ်ႉလၢႆလွင်ႈ ဢၼ်ႁဝ်းႁၵ်ႉတူဝ်ႁဝ်း ဢၼ်ဝႃႈၼၼ်ႉ။ ပေႃးပဵၼ်မႃး ၸဵပ်းမႃးတႄႉ ႁဝ်းဢမ်ႇၶုၵ်းၸႂ်လႆႈသင် ႁဝ်းၶႂ်ႈႁၢႆဝႆးဝႆး ႁဝ်းၶႂ်ႈႁၢႆၸဵပ်းႁၢႆၵူၼ်ႈဝႆးဝႆးၵၼ်ၼႃႇ။ ပေႃႈမီးလႆႈ မႄႈမီးလႆႈ လုၵ်ႈမီးလႆႈ လၢၼ်မီးလႆႈၼႆႉ ပေႃးမၼ်းၸဵပ်းဝေႇတၼႃႇထိုင်မႃးတႄႉ မၼ်းဢမ်ႇၶုၵ်းၸႂ်လႆႈၽႂ်ဢႃႈ။ ၼင်ႇႁိုဝ်လႄႈ ၸဵပ်းမၼ်းတေႁၢႆဝႆး မၼ်းတေၶိုင်ပွင်ၵၢၼ်ၸိူင်ႉႁိုဝ် လူဝ်ႇလႆႈႁွင်ႉဢႃႈ ၵမ်းၼႆႉ တေၵႂႃႇႁႃမေႃယႃတီႈလႂ် တေၵႂႃႇၵိၼ်ယႃတီႈလႂ် ယူႇဝၢၼ်ႈလႂ်မိူင်းလႂ် ဢၼ်ၼႆႉပိူၼ်ႈဝႃႈယႃႁၢႆ တီႈၼႆႈပိူၼ်ႈဝႃႈယႃႁၢႆ ၵေႃႈလူဝ်ႇဢွၵ်ႇသွၵ်ႈႁႃယႃ ႁႂ်ႈမၼ်းပေႃးႁၢႆၼၼ်ႉ။ ၵေႃႈဢၼ်ၼႆႉ ပွင်ႇဝႃႈ လွင်ႈတၢင်းႁဝ်းႁၵ်ႉတူဝ်ႁဝ်းၼႆႉ ပဵၼ်ၸိူင်ႉၼႆ။ လွင်ႈတၢင်းပိူၼ်ႈၼႆႉ ႁဝ်းလိုမ်းပႅတ်ႈမူတ်း။ ၵႃႈၼႆႉ ဢၼ်ႁၵ်ႉၼႃႇလိူဝ်တူဝ်ၼႆႉ သမ်ႉပဵၼ်သင်ၼႃႇ ပဵၼ်ၸႂ်ဢႃႈ။ ႁၵ်ႉတူဝ် ဢမ်ႇၶိုတ်းႁတ်းၸႂ်ဝႃႈ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းပဵၼ်မႃးၼႆႉ မၢင်ၵေႃႉတေလႆႈၽႃႇသႆႈ မၢင်ၵေႃႉတေလႆႈၽႃႇပွတ်ႇ မၢင်ၵေႃႉတေလႆႈၽႃႇတပ်းဝႃႈ။ မၢင်ၵေႃႉတေလႆႈၽႃႇတိၼ် မၢင်ၵေႃႉတေလႆႈၽႃႇမိုဝ်းဝႃႈ ၸိူင်ႉၼႆ၊ မၢင်ၵေႃႉတေလႆႈၽႃႇတႃဝႃႈ ၸိူင်ႉၼႆ။ ၵွပ်ႈပိူဝ်ႈသင် ပေႃးၵႂႃႇပျႃးတူၺ်း သႃႇဝုၼ်ႇမေႃၶဝ် မေႃၶဝ်ဝႃႈ ဢမ်ႇၽႃႇၼႆႉ ဢမ်ႇလႆႈ၊ ပေႃးမၼ်းလၢမ်းၶိုၼ်ႈ လၢမ်းၶိုၼ်ႈၼႆ ဢသၢၵ်ႈပွတ်း တၢႆဝႆး ၵႃႈၵႃႈတေလႆႈၽႃႇ တူဝ်ႁဝ်းၼၼ်ႉၵေႃႈ ပိူၼ်ႈႁႂ်ႈၽႃႇၶႃ ၵႃႈၵႃႈလႆႈတတ်းၶႃၼင်ႇၵဝ်ႇ၊ ပိူၼ်ႈႁႂ်ႈၽႃႇတႃ ၵႃႈၵႃႈလႆႈၽႃႇတႃၼင်ႇၵဝ်ႇ၊ ပိူၼ်ႈႁႂ်ႈၽႃႇသႆႈ ၵႃႈၵႃႈလႆႈၽႃႇသႆႈဢႃႈ။ ပေႃးဢမ်ႇၽႃႇၵေႃႈ ယူႇယၢပ်ႇလူး လိူဝ်ၸႂ်လူး ဢသၢၵ်ႈႁမ်ႉလီပွတ်းၼႃႇ ၵေႃႈသမ်ႉၵူဝ်တၢႆၼင်ႇၵဝ်ႇ။ ၶႃၶႂ်ႈပုတ်းၵႂႃႇၵေႃႈ ဢမ်ႇပဵၼ်သင်ဢႃႈ၊ မၼ်းယင်းတိုၵ်ႉမီးၶွၼ်ၼိုင်ႈယူႇလူးၼႆ။ ပေႃးပိူၼ်ႈတေၽႃႇၶွၼ်ၼိုင်ႈၵေႃႈ ထႅင်ႈၶွၼ်ၼိုင်ႈၵေႃႈ တေလႆႈၽႃႇ ဢမ်ႇပဵၼ်သင် မီးၶႃတူႉယူႇ ၼင်ႈလေႃႉလႆႈယူႇ။ ပိူၼ်ႈၶႂ်ႈၽႃႇၵေႃႈ ႁႂ်ႈၽႃႇၵႂႃႇ ၵွပ်ႈပိူဝ်ႈမၼ်းပႆႇၶႂ်ႈတၢႆတိူဝ်ႉ။ ယွၼ်ႉဝႃႈ ႁၵ်ႉၼႃႇလိူဝ်တူဝ်ၼႆႉ ဢမ်ႇၶိုတ်းႁၵ်ႉၸႂ်ဝႃႈ၊ ၵွပ်ႈပိူဝ်ႈၵူဝ်တၢႆလႄႈ မၼ်းၶႂ်ႈပဵၼ်သင်ၵေႃႈ ပိူၼ်ႈၶႂ်ႈၽႃႇၵေႃႈ ႁႂ်ႈၽႃႇႁႂ်ႈၵွၼ်ႇ။ မိူၼ်ႁဝ်းပဵၼ်ယေႃးၵႃႇၼၼ်ႉၼႃႇၼေႃႈ၊ သႆႈႁဝ်းဢမ်ႇလီဝႃႈ ၸိူင်ႉၼႆ၊ သႆႈလူင်းဝႃႈ ႁူင်းၶဝ်ႈဢမ်ႇလီဝႃႈ ၼႂ်းတပ်းၼႂ်းသႆႈႁဝ်းဢမ်ႇလီဝႃႈ ၸိူင်ႉၼႆ၊ ႁူဝ်ၸႂ်ႁဝ်းဢမ်ႇလီဝႃႈ ၸိူင်ႉၼႆ၊ ပိူၼ်ႈတေလႆႈၽႃႇလူး။ တၵႃႈတေလႆႈႁႂ်ႈပိူၼ်ႈၽႃႇ ယူႇၵေႃႈသမ်ႉယူႇယၢပ်ႇၼႃႇ။ ထိုင်ဝႃႈ ဢင်ႇၵႃႇလၵ်ႉၶၼႃႇမၼ်း ၸုတ်ႈၵႂႃႇယဝ်ႉၼႆသေတႃႉၵေႃႈ ႁဝ်းဢမ်ႇပႆႇတၢႆၵေႃႈယဝ်ႉဢႃႈ။ ၼႆႉ ႁၵ်ႉတူဝ် ဢမ်ႇၶိုတ်းႁၵ်ႉၸႂ်ဝႃႈ။ ၵေႃႈၼႆႉ ႁၵ်ႉၸႂ် ဢမ်ႇၶိုတ်းႁၵ်ႉၸဵပ်းဝႃႈ။ ၵွပ်ႈပိူဝ်ႈသင်ၼႆ ပေႃးဝႃႈမၼ်းပဵၼ်လႄႇၽႅတ်ႈမႃးလႄႈသင် တၢႆၽၢၵ်ႇတၢႆသင်မႃး တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉၼႆလႄႈ ႁဝ်းဝႃႈ မိူဝ်ႈတိုၵ်ႉၵႂႃႇလႆႈပႆလႆႈတႄႉၵေႃႈ ၶႅၼ်းယူႇ။ ၵူၺ်းၵႃႈ ပေႃးမၼ်းၵႂႃႇလႆႈပႆလႆႈ ဢမ်ႇၸၢင်ႈလၢတ်ႈလႆႈမႃးၼႆ မၼ်းတုၵ်ႉၶၼႃႇ။ တေလၢတ်ႈတေႃႇပိူၼ်ႈၵေႃႈ ပိူၼ်ႈဢမ်ႇႁူႉၵႂၢမ်း၊ တေၵႂႃႇပႆမႃးႁင်းၵူၺ်းၵေႃႈ ဢမ်ႇလႆႈ၊ မၼ်းၶၢၼ်ၸႂ်ၼႃႇဝႃႈၼၼ်။ ၶႂ်ႈတၢႆဢႃႈဝႃႈ၊ ၶႂ်ႈၵိၼ်ယႃႈဝိူဝ်ႇတၢႆပႅတ်ႈဢႃႈဝႃႈ။ ၵူၺ်းၵႃႈ ပိူၼ်ႈၵေႃႈ ဢမ်ႇပၼ်ၵိၼ်ၼင်ႇၵဝ်ႇ၊ ၵေႃႈတေလႆႈၶၢမ်ႇၵႂႃႇ။ ပေႃးပဵၼ်ၼၼ်မႃးတႄႉ ဢၼ်ဝႃႈႁၵ်ႉၸႂ် ဢၼ်ဝႃႈၼႆႉ မၼ်းဢမ်ႇႁၵ်ႉႁဵတ်းဢႃႈ၊ ၶႂ်ႈတၢႆဝႆးဝႆးဢႃႈ။ ၸဵဝ်းတၢႆၵေႃႈ ၸဵဝ်းပူၼ်ႉၼႆၼႃႇ။ ၵူၼ်းမၢင်ၵေႃႉ ဢႃႇယုဢသၢၵ်ႈထဝ်ႈၵေႃႈ ၸိူင်ႉၼၼ်ၼေႃႈ၊ ပေႃးထဝ်ႈမႃး ပေႃးဢမ်ႇထဝ်ႈ ဢမ်ႇႁူႉၼႃႇၼေႃႈ။ ပေႃးထဝ်ႈမႃးတႄႉၵေႃႈ ၵႂႃႇၵေႃႈယၢပ်ႇ မႃးၵေႃႈယၢပ်ႇ ႁူၵေႃႈၼူၵ်ႇ တႃၵေႃႈမူဝ်း ၶဵဝ်ႈၵေႃႈဝၢင်ႈ ၼိူဝ်ႉၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပႆၵေႃႈယၢပ်ႇ ၵိၼ်ၵေႃႈယၢပ်ႇ ထၢႆႇၵေႃႈယၢပ်ႇ။ မိူဝ်ႈၼၼ်ႉတႄႉ မၼ်းၶႂ်ႈယူႇဢိတ်းဢိတ်းဢႃႈ ၶႂ်ႈတၢႆဝႆးဝႆးဢႃႈ ပေႃးၸဵဝ်းတၢႆၵေႃႈ ၸဵဝ်းပူၼ်ႉဢႃႈ ၵူၺ်းၵႃႈ သမ်ႉဢမ်ႇတၢႆ။ ၸင်ႇဝႃႈ မၼ်းဢမ်ႇႁၵ်ႉဢိတ်းဢိတ်းဢႃႈ ၸႂ်ၼႆႉ မၼ်းတိုၼ်းမုင်ႈမွင်းႁႂ်ႈမၼ်းတၢႆဝႆးဝႆးဢႃႈ။ ၵွပ်ႈပိူဝ်ႈမၼ်းၸဵပ်းၵႂႃႇသဵင်ႈသဵင်ႈဢၼ်ၼႃႇ ဝိၼ်ႇသၢႆႉၵေႃႈၸဵပ်း ဝိၼ်ႇၶႂႃၵေႃႈၸဵပ်း မၢင်ပွၵ်ႈၼင်ႈၼွင် ပေႃးပိူဝ်ႉ ပေႃးယွၼ်း ပေႃးယွတ်ႇ ၵွပ်ႈပိူဝ်ႈၼွၼ်းပူၼ်ႉ ၼင်ႈပူၼ်ႉၼႃႇၼႆၵေႃႈ မၼ်းၸၢင်ႈတူင်ႉၸၢင်ႈၼိုင်လူး။ ၼင်ႈတဵင်ဢဝ်တဵင်ထႅင်ႈၵေႃႈ မၼ်းတေၵႂႃႇလိူဝ်လႆႈလႃႇ။ မၼ်းၵေႃႈ ၵႃႈလႆႈဢွၵ်ႇၼွင်ႁႂ်ႈလွၵ်းၵၼ်ၼႃႇ။ မိူဝ်ႈၼၼ်ႉၼႆႉ မၼ်းတုၵ်ႉၶၶၢၼ်ၸႂ်ၼႃႇဝႃႈ။ ၵွပ်ႈပိူဝ်ႈဢၼ်ႁၵ်ႉၼႃႇလိူဝ်ၸႂ် မၼ်းပဵၼ်ၸဵပ်းဢႃႈၼၼ်ႉ။ ၵွပ်ႈပိူဝ်ႈမၼ်းၸဵပ်းပူၼ်ႉတီႈၼႃႇလႄႈ မၼ်းၶႂ်ႈၶၢမ်ႇလႄႈ ၶႂ်ႈတၢႆၵေႃႈ ပွႆႇမၼ်းတၢႆဝႆးဝႆးၵွၼ်ႇ။ ၼၼ်ႉၼႃႇ မၼ်းၸင်ႇလႆႈဝႃႈႁၵ်ႉ ၸႂ်ၼႆႉ ဢမ်ႇၶိုတ်းႁၵ်ႉၸဵပ်းၼၼ်ႉၼႃႇ။ ဢၼ်ႁၵ်ႉၸဵပ်း ဢမ်ႇၶိုတ်းႁၵ်ႉ ဢၼ်ႁၵ်ႉၽဝမႂ်ႇဝႃႈ။ ၵွပ်ႈပိူဝ်ႈ ပေႃးမၼ်းၸဵပ်းမႃး ၵူႈတီႈၵူႈတၢင်းယဝ်ႉၼႆ မိူၼ်ၼင်ႇမီးၵဝ်ၵေႃႉလဵဝ် ၼႂ်းလေႃးၵလူင်ၼႆႉ ဢၢပ်ႈမိူၼ်ၼင်ႇပိူၼ်ႈတေဢမ်ႇၸဵပ်းသေၵေႃႉ၊ မိူၼ်ၼင်ႇၵဝ်ၼႆႉ ၶၢမ်ႇၵေႃႉလဵဝ်။ မိူဝ်ႈၼၼ်ႉမႃးတႄႉၵေႃႈ မၼ်းၶႂ်ႈၵိူတ်ႇ ၶႂ်ႈတၢႆဝႆးဝႆး တေလႆႈၸဵဝ်းၵိူတ်ႇဝႆးဝႆးၼၼ်ႉၼႃႇ။ ၵူၺ်းၵႃႈ မိူဝ်ႈၶၢဝ်းယၢမ်းၼၼ်ႉ ၼၼ်ႉပဵၼ်ၸႂ်တေႃးသလႄႈသင် ၵပ်းၼမ်ၼၼ်ႉ မၼ်းတေပဵၼ်ၸႂ်တေႃးသ ၸႂ်လမ်ၸႂ်ၵမ် ဝူၼ်ႉလွင်ႈဢၼ်ဢမ်ႇလီဢမ်ႇငၢမ်း ဝူၼ်ႉလွင်ႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းၽိတ်းႁဵတ်းပိူင်ႈဝႆႉ ဢိတ်းဢွၼ်ႇဢီႈၼိုင်ႈၸိူဝ်းၼႆႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ဢၵုသူဝ်ႇၼႆႉ မၼ်းတေၽုတ်းမႃး ၽုတ်းမႃးၼႃႇ။ ႁဝ်းယၢမ်ႈႁဵတ်းသင်ဝႆႉမႃးမူတ်းဢႃႈ။ မၼ်းမေႃတွင်းၼႃႇ။ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆ တေႁဵတ်းၽိတ်းပိူင်ႈ ဢိတ်းဢိတ်းဢွတ်းဢွတ်း ဢီႈၼႆႉၵေႃႈ ပေႃႇမႃး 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 တိၵ်းတိၵ်းဢႃႈ လွင်ႈဢၵုသူဝ်ႇၼႆႉ။ လွင်ႈတၢင်းၵုသူဝ်ႇ ဢၼ်ႁဝ်းယၢမ်ႈႁဵတ်းဝႆႉၼႆႉ လိုမ်းဢႃႈ။ မၼ်းၵေႃႈငၢႆႈငၢႆႈ ၼင်ႇၵဝ်ႇ ႁႅင်းဢၵုသူဝ်ႇၼႆႉ မၼ်းၽုတ်းဢွၵ်ႇ ၽုတ်းဢွၵ်ႇဢႃႈ။ ပေႃးမိူၼ်ႁဝ်းပုၵ်ႇယိူဝ်ႈပုၵ်ႇယႃႈၼၼ်ႉၼႃႇ ၵမ်းပေႃးတတ်းယဝ်ႉ ပေႃးဢွၵ်ႇထႅင်ႈ ပေႃးတတ်းယဝ်ႉသမ်ႉ ပေႃးဢွၵ်ႇထႅင်ႈဢႃႈ ၼၼ်ႉၼႃႇ မိူၼ်ယႃႈၼၼ်ႉၼႃႇ။ မၼ်းဝႆးၼႃႇဝႃႈ။ မိူၼ်ၶူၼ်ႁူဝ်ၼၼ်ႉၼႃႇၼေႃႈ မိူၼ်ၼူတ်ႇၸိူဝ်းၼႆႉ ပေႃးၶုတ်းၵႂႃႇ မိူဝ်ႈၽုၵ်ႈ ပေႃးဢွၵ်ႇထႅင်ႈဢႃႈၼႃႇ။ ဢၵုသူဝ်ႇၼႆႉ မၼ်းဝႆးပေႃးတၢၼ်ႇၼၼ်ႉဝႃႈ ဢေႈ ၵမ်းၵေႃႈ ၽုတ်းဢွၵ်ႇ ၽုတ်းဢွၵ်ႇဝႃႈ။ ၵုသူဝ်ႇၼႆႉ မွင်းၵေႃႈ ၶုၵ်းၸႂ်လႆႈ ဢၼ်လႂ်ၵေႃႈ ပေႃးလိုမ်းမူတ်းဝႃႈ။ ယၢမ်ႈႁဵတ်းၵုသူဝ်ႇတၢင်းလီသင်ဝႆႉၵေႃႈ ၶုၵ်းၸႂ်လႆႈဝႃႈ။ ဢၵုသူဝ်ႇၼႆႉ ႁႅင်းမၼ်းယႂ်ႇပေႃးတၢၼ်ႇၼၼ်ႉ ၵၢမ်ႇဢၼ်ဢမ်ႇလီၼၼ်ႉ။ ပေႃးပဵၼ်ၼၼ်မႃးၼႆ ၵမ်ႇမၼိမိတ်ႈၼႆႉ မၼ်းၸၢင်ႈမေႃၽုတ်းဢွၵ်ႇမႃး ပဵၼ်ၵမ်း ပဵၼ်ၵမ်း ပဵၼ်ၵမ်းဢႃႈ။ မၢင်ၵေႃႉၵေႃႈ ပေႃးႁဵတ်း ဢမ်ႇလီၼၼ်ႉ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈၼႆၵေႃႈ မၢင်ပွၵ်ႈ မၼ်းၸၢင်ႈႁၼ်ၼၼ်ႉၼႃႇၼေႃႈ ၸၢင်ႈႁၼ်ၽီမရၼ ၵူၼ်းၶူဝ်းၼုင်ႈၶူဝ်းလႅင် ယၢပ်ႇမၢႆမႃးႁွင်ႉဢဝ်ၵႂႃႇတိၵ်းတိၵ်းၼႆၵေႃႈ ၸၢင်ႈမီးၼၼ်ႉ။ ပေႃးၵူၼ်းလႂ်ႁဵတ်းမိူၵ်ႈလိူင်ႈဝႆႉၼမ်ၵေႃႈ ၵမ်ႇမၼိမိတ်ႈမၼ်းၵိူတ်ႇယဝ်ႉ။ ၸင်ႇဝႃႈ မၢင်ပွၵ်ႈၼႆႉ ႁူႉဝႃႈ တေၵႂႃႇပဵၼ်ဝူဝ်းပဵၼ်ၵႂၢႆးႁႃႉ တေၵႂႃႇပဵၼ်မႃပဵၼ်မႅဝ်းႁႃႉ တေၵႂႃႇပဵၼ်သတ်းတိရိတ်ႉသၢၼ်ႇႁႃႉ မၢင်ပွၵ်ႈၼႆႉ မၼ်းပေႃႇမႃးပဵၼ်ၵမ်းပဵၼ်ၵမ်းဝႃႈ။ ၵူၺ်းၵႃႈ မၼ်းၶႂ်ႈပဵၼ်သင်ၵေႃႈယဝ်ႉယႃႇ မိူဝ်ႈၵူပ်ႉမိူဝ်ႈလဵဝ်ၼႆႉ ႁိူၼ်းဢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵူၼ်ႇမၼ်းပင်း မၼ်းႁူဝ်မူတ်း မၼ်းယူႇဢမ်ႇလႆႈယဝ်ႉၼႃႇ။ ၶၼ်ႇထႃႇတူဝ်ၼႆႉတႄႉ မၼ်းဢမ်ႇမိူၼ်ၵဝ်ႇယဝ်ႉလူး။ မၼ်းဢမ်ႇၶႂ်ႈယူႇလႆႈယဝ်ႉ မၼ်းၵေႃႈၵႃႈတေလႆႈၶၢႆႉယဝ်ႉ။ ၼၼ်ႉၼႃႇ ၸင်ႇဝႃႈ ဢၼ်ႁၵ်ႉၼႃႇလိူဝ်ၸဵပ်းၼႆႉ ပဵၼ်ၽဝမႂ်ႇ။ မၼ်းၵေႃႈပဵၼ်ၸိူင်ႉၼႆၵႂႃႇတိၵ်းတိၵ်း ပေႃးႁဝ်းဢမ်ႇႁူႉလွင်ႈႁူႉတၢင်းမၼ်းလႄႈ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေၵႂႃႇတၢင်းလီ ႁဝ်းလူဝ်ႇၽိုၵ်းဝႆႉဢွၼ်တၢင်း ဝၼ်းၼိုင်ႈၸဝ်ႉၸဝ်ႉ တေလႆႈထူပ်းၺႃးၵၼ်မၢၼ်ႇမၢၼ်ႇ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ တိုၼ်းတေလႆႈၺႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈမၼ်းပႆႇတၼ်းမႃးတႄႉ ႁဝ်းလူဝ်ႇတၼ်းဢွၼ်တၢင်းမၼ်း။ ပေႃးတၼ်းဢွၼ်တၢင်းမၼ်းယဝ်ႉ ပေႃးႁဝ်းႁၵ်ႉတူဝ်ၵူဝ်တၢႆၼႆၵေႃႈ ႁဝ်းလူဝ်ႇၽိုၵ်း တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇလႆႈတႄႉ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇလႆႈတႄႉၼၼ်ႉ သမ်ႉတေလႆႈပိုင်ႈဢိင်တြႃး တေလႆႈမေႃဝႆႉဝၢင်းၸႂ်သိုဝ်ႈ ထိုင်တီႈၵမ်းလိုၼ်းသုတ်းမႃးၼႆႉ တေဢဝ်သင်ၶဝ်ႈဢူၵ်းၶဝ်ႈၸႂ် ၼႆႉ ပေႃးဢမ်ႇၽိုၵ်းဝႆႉ လႃးလႃးလုမ်းလုမ်း ႁပ်ႉဢမ်ႇလႆႈၼႃႇ။ ၸင်ႇဝႃႈ ႁဝ်းလႆႈမႃးၽိုၵ်းဝႆႉၼၼ်ႉ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးတီႈတူဝ်ၼႆႉၵေႃႈ ၸင်ႇဝႃႈ ႁဝ်းဝႃႈ ဢၼတ်ႉတ ဢၼ်ဝႃႈၼၼ်ႉ ဝၼ်းၼိုင်ႈမႃးၼႆႉ လႄႈသင် မၼ်းတိုၼ်းတေလႆႈထူပ်းလႆႈၺႃး ၵမ်းၸဵပ်းၶႃဝႃႈ ၵမ်းၸဵပ်းဢႅဝ်ဝႃႈ ၵမ်းၸဵပ်းတွင်ႉဝႃႈ ၵမ်းၸဵပ်းတူဝ်ဝႃႈ ၵမ်းၸဵပ်းႁူဝ်ဝႃႈ ၸိူင်ႉၼႆ။ ၵမ်းၼႆႉ ႁဝ်းၵႂႃႇယႃမေႃၸိူဝ်းၵေႃႈယဝ်ႉ ႁဝ်းၵႂႃႇယႃသၢဝ်ပုၼ်ႇၸိူဝ်းၵေႃႈယဝ်ႉ မၼ်းယႃ မၼ်းႁၢႆၸူဝ်ႈၵႅပ်ႉၸူဝ်ႈၶၢဝ်း ၵေႃႈယဝ်ႉ ပေႃႇမႃးမႂ်ႇထႅင်ႈ။ မၼ်းၸၢင်ႈပိုင်ႈဢိင်လႆႈတႄႉၼႃႇ ယႃၵေႃႈဢမ်ႇပိုင်ႈဢိင်လႆႈလူး တေလႆႈဢဝ်လႆႈပိုင်ႈဢိင်ၼႃႇ လိူဝ်သေတြႃးၵေႃႈဢမ်ႇမီးယၢင်ႇထႅင်ႈ။ ဢၼ်ၼႆႉၵေႃႈ ပေႃးႁဝ်းမေႃၽိုၵ်းဝႆႉ ႁဝ်းယၢမ်ႈၽိုၵ်းဝႆႉယဝ်ႉၼႆ ပေႃးမၼ်းယႃဢမ်ႇႁၢႆယဝ်ႉၼႃႇၼေႃႈ ပေႃးယႃဢမ်ႇႁၢႆၵေႃႈ ၵႃႈလႆႈဢဝ်တြႃးပိုင်ႈ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းတေတၢႆမၢၼ်ႇမၢၼ်ႇၼႃႇလူး တေဢဝ်သင်ပိုင်ႈတႄႉၵေႃႈ မၼ်းဢမ်ႇၸၢင်ႈဢဝ်ၼႃႇ ပေႃးဢမ်ႇဢဝ်တြႃးပိုင်ႈ။ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆၵေႃႈ ဢေႃႈ ႁဝ်းယၢမ်ႈၽိုၵ်းဝႆႉလူး ဢမ်ႇၸႂ်ႈၶႃၵဝ်လူးၼႆႉ တီႈမၼ်းၸဵပ်းဢွၵ်ႇမိူဝ်ႈလဵဝ် ဢၼ်မၼ်းၸဵပ်းတွင်ႉဢွၵ်ႇၵေႃႈမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈတွင်ႉၵဝ်လူးၼႆ။ ပေႃးမၼ်းပဵၼ်တွင်ႉၵဝ်ၼႆႉ မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်ၶႃၵဝ်ၼႆႉ မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်တူဝ်ၵဝ် မိုဝ်းၵဝ်ၼႆႉ မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်ၸႂ်ၵဝ်ၼႆႉ မၼ်းဢမ်ႇလူဝ်ႇၸဵပ်း။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်လူးၼႆ မၼ်းၸင်ႇတေပဵၼ်ၸိူင်ႉၼႆ။ ဢေႃႈ ၶႃၸဵပ်းၶႃဢမ်ႇမီး၊ ဢႅဝ်ၶိုၼ်ႈဢႅဝ်ဢမ်ႇမီး၊ တွင်ႉၸဵပ်းတွင်ႉဢမ်ႇမီး၊ ႁူဝ်ၶိုၼ်ႈႁူဝ်ဢမ်ႇမီးၼႆ ဢဝ်တြႃးယႃ။ ၵေႃႈၼႆ ပေႃးယူႇယူႇလႄႈ မၼ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ မၼ်းဢမ်ႇၸၢင်ႈလူင်းလႆႈတၢင်းတႂ်ႈ ၶိုၼ်ႈတၢင်းၼိူဝ်။ ဢၼ်မၼ်းႁဵတ်းႁႂ်ႈႁဝ်းလူင်းတၢင်းတႂ်ႈၼႆႉၵေႃႈ ပိူဝ်ႈႁဝ်းယုမ်ႇမႃးမၼ်းမီးယူႇၼႃႇ၊ ႁဝ်းယင်းၶႂ်ႈလႆႈယူႇၼႃႇ ပေႃးဝႃႈမီးၵေႃႈ။ ပေႃးယင်းတိုၵ်ႉဝႃႈမီးႁူဝ်မီးၶႃမီးမိုဝ်း ႁဝ်းၵေႃႈတေလႆႈယူႇၼႆၼႃႇ။ ပေႃးႁဝ်းဝႃႈဢမ်ႇမီးၵေႃႈ ႁဝ်းတေဢမ်ႇလႆႈဢဝ် လႆႈဢၼ်တိပ်ႉဢဝ် ဢၼ်ၸႅၵ်ႇဢၼ်ပွမ်ၼႆႉ ဢမ်ႇလႆႈဢႃႈ၊ လႆႈဢၼ်တိပ်ႉဢဝ်ဢႃႈ။ ႁဝ်းဝႃႈလႆႈဢၼ်ဝိသဵတ်ႇဢဝ်ဢႃႈ။ ၼမ်ႉတွၼ်းၽွၼ်းလီ ၽူၼ်ဢၵျူဝ်းမၼ်းၼႆႉ မၼ်းတေမႃးၸိူင်ႉၼၼ်။ လွင်ႈၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်တီႈႁဝ်းႁၵ်ႉ ႁဝ်းသမ်ႉတေလႆႈပိုင်ႈၵိူဝ်းလီ၊ တေဢဝ်သင်ပိုင်ႈၵိူဝ်းလီ၊ ၼင်ႇႁိုဝ်လႄႈ ႁဝ်းတေဢမ်ႇတိတ်းၸပ်းၵပ်း ႁဝ်းတေဢမ်ႇႁၵ်ႉတူဝ်ၵူဝ်တၢႆၼၼ်ႉ။ ႁဝ်းဝႃႈမႃးလွင်ႈတူဝ်ၵေႃႈ ဝူၼ်ႉလွင်ႈတူဝ်ႁႂ်ႈၸုၼ်ႉတူဝ်လႆႈ၊ မႃးလွင်ႈၸႂ်ၵေႃႈ ဝူၼ်ႉၸႂ်ႁႂ်ႈၸုၼ်ႉၸႂ်လႆႈ။ တႄႉတီႈမၼ်းပဵၼ်ယူႇ မီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူးၼႆ ဢမ်ႇထိင်းလႆႈလူးၼႆ ၶႂ်ႈဝူၼ်ႉသင်ၵေႃႈဝူၼ်ႉၵႂႃႇ ၵမ်းဝူၼ်ႉတၢင်းလင်ႁေ ၵမ်းပွင်ႇတၢင်းၼႃႈႁေ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ႁေ ၸႂ်ၼႆႉၵေႃႈ ဢမ်ႇထိင်းလႆႈလူး ဢမ်ႇၸႂ်ႈၸႂ်ၵဝ်တႄႉလူးၼႆ ၵဝ်ၵုမ်ႇၵႃႈဝႃႈပဵၼ်ၸႂ်ၵဝ် ၵဝ်ၵၢၼ်ႉႁၵ်ႉသႃမၼ်း ၵၢၼ်ႉၵူဝ်မၼ်းတၢႆၼႆ တီႈတႄႉႁႃႉ ဢမ်ႇၸႂ်ႈတႄႉလူးၼႆ ပေႃးမိူဝ်ႈမၼ်းပဵၼ်မႃးၼႆ ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်း မိူၼ်ႁဝ်းၼင်ႈတြႃးၼႆႉ ပေႃးမၼ်းၸဵပ်းမႃးၼႆ ဢႃႇလူဝ်ႇ ၸႂ်ပေႃးၶႂ်ႈၶၢတ်ႇ ဢႃႇလူဝ်ႇ ၸႂ်ပေႃးၶႂ်ႈပုတ်းဢႃႉ ႁႂ်ႈမၼ်းပုတ်းပႅတ်ႈ ႁႂ်ႈမၼ်းၶၢတ်ႇပႅတ်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူးၼေႃႈ တီႈတႄႉမၼ်းဢမ်ႇၶၢတ်ႇၼင်ႇၵဝ်ႇ ၵူၺ်းၵႃႈႁဝ်းလူဝ်ႇလႆႈၽိုၵ်းဝႆႉဢႃႉ လူဝ်ႇလႆႈႁတ်းၽိုၵ်းဝႆႉၼၼ်ႉ ပေႃးမၼ်းၸဵပ်းမႃးထိုင်ၸႂ် ဢႃႇလူဝ်ႇ မိူဝ်ႈၼႆႉတႄႉ ၸဵပ်းဝႃႈၸဵပ်း ၼမ်ႉမူၼမ်ႉတႃ ႁိူဝ်ႇပေႃးယွႆႉပေႃးလႆ ၸႂ်ပေႃးၶႂ်ႈၶၢတ်ႇဢႃႉၵေႃႈ ၸႂ်ပေႃးၶႂ်ႈၶၢတ်ႇပဵၼ်ၵမ်းပဵၼ်ၵမ်းဢႃႉၼႆႉ ၼၼ်ႉၼႃႇ မၼ်းလီဢႃႉၼၼ်ႉ ပွင်ႇဝႃႈလႆႈၼမ်ႉမျၢတ်ႈမၼ်းၼႃႇ မၼ်းလူဝ်ႇထိုင်မွၵ်ႈၶႃႈၼၼ်ႉၵၼ်ၼႃႇ ၸႂ်ၼႆႉ တၢင်းၸဵပ်းၼႆႉ ဢေႃႈ ၸဵပ်း ၸဵပ်း ၸႂ်တေၶၢတ်ႇဢႃႉ ၸႂ်ၼႆႉၸဵပ်းၼႃႇ ဢေႃႈ ၸႂ်ၼႆႉဢမ်ႇၸႂ်ႈၵဝ် ၸဵပ်း ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ ပေႃးႁဵတ်းၸိူင်ႉၼႆၵေႃႈ လွင်ႈတၢင်းဢၼ်ႁဝ်းမေႃဝႆႉဝၢင်းၸႂ်ၵေႃႈ မၼ်းၵေႃႈမီးမႃး ၼမ်မႃး မၼ်းၶႂ်ႈၶၢတ်ႇၸိူဝ်ႉပဵၼ်ၸိူဝ်ႉၵႂႃႇၵေႃႈ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈတႄႉတႄႉ။ ပေႃးၵုမ်ႇၵႃႈဝႃႈ ဢႃးလူဝ်း တၢၼ်ႇၼႆႉတႄႉ ၵဝ်တေတၢႆယဝ်ႉ ၵဝ်တေၶၢတ်ႇတီႈၼႆႈယဝ်ႉ ၽႂ်တေမႃးတူၺ်းၵဝ်လႃႇ တေတၢႆပႅတ်ႈလၢႆလၢႆယဝ်ႉၼႆ ဢမ်ႇလူဝ်ႇၵူဝ် တူဝ်ၼၼ်ႉၼႆႉ ႁဵတ်းၵၢၼ်တြႃးတၢႆၼႆႉ မၼ်းတိုၼ်းလီယူႇယဝ်ႉ လူဝ်ႇပေႉၸႂ်ဢႃႉ။ ၼႆႉ ပေႃးႁဵတ်းၸိူင်ႉၼၼ်တႄႉ မၼ်းၶႂ်ႈမႃးၶိင်ႇလႂ် ၶၢဝ်းယၢမ်းလႂ်တႄႉ မၼ်းတိုၼ်းဢမ်ႇၵူဝ်ဢႃႉ။ ၵွပ်ႈပိူဝ်ႈမၼ်းမီးတြႃးသၢင်ႈဝႆႉတူဝ် သၢင်ႈဝႆႉၸႂ်ႁဝ်းၼႃႇ။ ပိုင်ႈတီႈပိုင်ႈၵိူဝ်းလီၼႆႉ မီးယဝ်ႉၼႃႇ တေၵႂႃႇၵူဝ်သင်ယဝ်ႉလႃႇ။ ဝၼ်းၼိုင်ႈၸဝ်ႉၸဝ်ႉ ဢမ်ႇတီႈၼိုင်ႈၵေႃႈတီႈၼိုင်ႈဢႃႉ ႁဝ်းတိုၼ်းတေလႆႈၵႂႃႇ တိုၼ်းတေလႆႈတၢႆမၼ်ႈမၼ်ႈ။ ၵေႃႈၼႆ သၢမ်မႃးၼႆႉ တေဝႃႈ ပိုင်ႈဢိင်ဢၼ်ပျေႃႇဢၼ်မူၼ်ႈဢၼ်သိူဝ်း ႁဝ်းပၢႆႈၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ ပၢႆႈသေၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇသေ ႁဵတ်းၵႂႃႇႁဵတ်းမႃး ဢမ်ႇၸၢင်ႈပၢႆႈဢဝ်လူး မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ၵေႃႈၵႃႈလႆႈထူပ်းလႆႈၺႃးမၢၼ်ႇမၢၼ်ႇၼေႃႈ ၸဵပ်းၼႆႉ ဝႅတ်ႉလွမ်ႉတူဝ်ႁဝ်းဝႆႉသဵင်ႈသဵင်ႈဢေႃႈ။ ဝိၼ်ႇတၢင်းလႂ်ၵေႃႈၸဵပ်း ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းႁွၼ်ႇၵေႃႈၸဵပ်း ဝိၼ်ႇတၢင်းၸၢၼ်းၵေႃႈၸဵပ်း။ တူဝ်ဢၼ်ဝႃႈၼႆႉ ႁၢႆၵႂႃႇတီႈလႂ်ၵေႃႈဢမ်ႇႁူႉ ၸႂ်ဢၼ်ဝႃႈၼႆႉ ႁၢႆၵႂႃႇတီႈလႂ်ၵေႃႈဢမ်ႇႁူႉ လိူဝ်သေၸဵပ်းၵူၺ်းလူး ဢၼ်မီးၼႆႉ တေႁဵတ်းႁိုဝ်လႃႇ ပေႃးၼၼ်ၼႆႉ ၸဵပ်း ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ လူဝ်ႇႁတ်းဝႃႈၸိူင်ႉၼႆ။ တေဝႃႈမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းၵေႃႈဢမ်ႇမီး။ တူၺ်းၵႂႃႇတူၺ်းမႃးၼေႃႈ ၸဵပ်း ၸဵပ်းဢေႃႈ ၵမ်းသႅပ်ႇဢေႃႈ ၵမ်းမႆႈဢေႃႈ ပေႃးဢမ်ႇတူၺ်းလီလီ သမ်ႉထၢင်ႇဝႃႈမၼ်းၸဵပ်းယူႇဢၼ်လဵဝ်ၵူၺ်း ဢမ်ႇၸႂ်ႈ။ မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းၼႃႇ။ ၸဵပ်း ၸဵပ်းၼႆႉ ႁၢမ်ႈတေလႆႈဝႃႈႁိုဝ်လႃႇ။ ၸဵပ်း ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ ပေႃးယူႇယူႇၼႆႉ မၼ်းတေၵွႆႈၵွႆႈ ႁၢႆၵႂႃႇ ႁၢႆၵႂႃႇ ဢၼ်ၸဵပ်းၼၼ်ႉ ဢၼ်တုၵ်ႉၶၼၼ်ႉ။ ပေႃးမၼ်းႁၢႆၵႂႃႇ ဝႃႈဢတ်ႉတၽုတ်းပေႃႇမႃး ႁဝ်းၵေႃႈ ပေႃးႁဝ်းဝၢင်းလႆႈဢတ်ႉတၵေႃႈ မၼ်းၵေႃႈၶႅမ်ႉမူတ်း။ ႁဝ်းၵေႃႈပွင်ႇဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၽိုၵ်းတႃႇတေၸုၼ်ႉတူဝ် ၽိုၵ်းတႃႇတေၸုၼ်ႉၸႂ် ၽိုၵ်းတႃႇတေၸုၼ်ႉၸဵပ်း တႃႇတေဝၢင်းၶၼ်ႇထႃႇလႆႈ။ ပေႃးပဵၼ်ၼၼ်မႃးယဝ်ႉၼႆၸိုင် တၢင်းၸႃႉ ၸိူဝ်းၼၼ်ႉ ဢၵုသူဝ်ႇၸိူဝ်းၼၼ်ႉၼႆႉ မၼ်းၸၢင်ႈႁဵတ်းၸိူင်ႉၵႂႃႇ လိူဝ်သေတၢင်းလီ တႃႇတေၶိုၼ်ႈဢၼ်ၼိုင်ႈဢၼ်လဵဝ်ၵူၺ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈၽိုၵ်းႁႂ်ႈလႆႈ ႁဝ်းပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈယဝ်ႉၵေႃႈ ႁဝ်းလူဝ်ႇလႆႈႁူႉၸၵ်းသဵၼ်ႈတၢင်းဢၼ်ၸႅတ်ႈ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ႁႃၸဵပ်း ႁၼ်ၸဵပ်း ႁူႉၸဵပ်း ဝၢင်းၸဵပ်း ၼႆႉ ႁဝ်းႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉၼၼ်ႉ ပေႃးၸဵပ်းႁၢႆၵေႃႈ သုၵ်ႉၵေႃႈၵိူတ်ႇ တုၵ်ႉၶႁၢႆၵေႃႈ သုၶၵေႃႈၵိူတ်ႇ။ ပေႃးဢၼတ်ႉတသုတ်းယဝ်ႉၼႆၵေႃႈ ဢမတၵေႃႈၵိူတ်ႇ။ ၸင်ႇဝႃႈတူၺ်းတူၺ်းၼႃႇ မိူဝ်ႈႁဵတ်းၵၢၼ်မၼ်းၵေႃႈ တေလႆႈဝူၼ်ႉတိၵ်းတိၵ်း ဢၼတ်ႉတၼႆႉ။ ပေႃးၵၢၼ်မၼ်းယဝ်ႉၵေႃႈ မၼ်းဢမ်ႇလူဝ်ႇဝူၼ်ႉယဝ်ႉ မၼ်းၶဝ်ႈၵႂႃႇတီႈပဵၼ်ဢမတ မၼ်းတိုၼ်းပဵၼ်ၶိူင်ႈလၢၵ်ႈၼၢၵ်ႈ တီႈမၼ်းမီးဝႆႉၵမ်းလဵဝ်။ လူဝ်ႇဝူၼ်ႉၵေႃႈ မၼ်းတိုၼ်းၽုတ်းဢွၵ်ႇမႃး တတ်းႁၢင်ႈၵူၺ်းမၼ်းၼႃႇ။ ၼႆႉ ၸင်ႇဝႃႈ ယႃႈယႃဢမ်ႇတၢႆၼႆႉ ပဵၼ်ဢၼတ်ႉတ၊ ဢၼ်ႁဵတ်းႁႂ်ႈႁဝ်းတၢႆၼႆႉ ပဵၼ်ဢတ်ႉတ။ ႁဵတ်းႁႂ်ႈႁဝ်းတၢႆတၢႆၵိူတ်ႇၵိူတ်ႇၼႆႉ ႁဝ်းၵေႃႈလူဝ်ႇလႆႈဢၼတ်ႉတ၊ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ ႁႃၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁႃႁႂ်ႈႁၼ်ဢၼတ်ႉတ။ ပေႃးႁၼ်ဢၼတ်ႉတၵေႃႈ ႁူႉၸၵ်းဢတ်ႉတ။ ဢဝ်ဢၼ်တီႈပဵၼ်တူဝ်ဢၼ်ၶိုင်ပွင်ၵၢၼ်တင်းမူတ်းတင်းသဵင်ႈၼႆႉ ပဵၼ်ဢတ်ႉတၼႆႉၵမ်းလဵဝ်လူး။ ဢတ်ႉတဝႃႈပဵၼ်ၵဝ်ၼႆႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ မႃႇၼသမ်ႉဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ ၵဝ်မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်း ၼႆႉ ဢတ်ႉတမႃႇၼ ႁဵတ်းၵၢၼ်။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၵဝ်မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ် ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ သမ်ႉၶႂ်ႈလႆႈဢၼ်ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်၊ ၶႂ်ႈလႆႈဢၼ်ပဵၼ်ၵဝ် မီးၵဝ်။ ဢၼ်ၶႂ်ႈလႆႈဢၼ်ဝႃႈၼၼ်ႉၵေႃႈ ပိူဝ်ႈႁဝ်းဢမ်ႇၶၢမ်ႇလႆႈၼႆ ၶႂ်ႈလႆႈ။ ပေႃးႁဝ်းၶၢမ်ႇလႆႈၵေႃႈ ပွင်ႇဝႃႈဢမ်ႇၶႂ်ႈလႆႈ။ လေႃးၽသမ်ႉႁဵတ်းၵၢၼ်ဝႃႈ ပဵၼ်ႁူဝ်မိူဝ်းလူး ၶႃမိူဝ်းလူး မိုဝ်းမိူဝ်းလူး တူဝ်မိူဝ်းလူး ၸႂ်မိူဝ်းလူး ၸဵပ်းမိူဝ်းလူး ၽိုၼ်ႉပၼ်ၼႆ ၼိုင်ႈပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ဢၼ်ၼၼ်ႉပွင်ႇဝႃႈၶႂ်ႈလႆႈဝႃႈၼၼ်။ ႁဝ်းသမ်ႉပဵၼ်လုၵ်ႈၸၢင်ႈၼႆလႄႈ မၼ်းသမ်ႉပဵၼ်ပေႃႈလဵင်ႉမႄႈလဵင်ႉႁဝ်းၼၼ်ႉၼႃႇ။ ပေႃႈလဵင်ႉဢတ်ႉတမႃႇၼ မႄႈလဵင်ႉပႃႈလေႃးၽၼၼ်ႉ ႁဝ်းသမ်ႉပဵၼ်လုၵ်ႈၼွင်ႉတပႄးမၼ်း။ ဢဝ်မၼ်းဝႃႈတိၵ်းတိၵ်း ဢဝ်ပေႃႈလဵင်ႉမႄႈလဵင်ႉႁဝ်းဝႃႈတိၵ်းတိၵ်းၼၼ်ႉ ႁဝ်းၵေႃႈသမ်ႉတေလႆႈႁဵတ်းၶႃႈမၼ်းယူႇတိၵ်းတိၵ်းၼၼ်ႉၼႃႇ။ ၵမ်းၼႆႉ ႁဝ်းသမ်ႉမႃးၶတ်းမၼ်း ႁဝ်းဢမ်ႇၶႂ်ႈပဵၼ်ဢႃႈ။ ပေႃးၶႂ်ႈလွတ်ႈလွတ်ႈလႅဝ်းလႅဝ်းၼႆၵေႃႈ ၶႂ်ႈထၢင်ႇႁၢင်ႈလီလီၵေႃႈ ႁဝ်းဢမ်ႇလူဝ်ႇပဵၼ်ဢႃႈ။ ႁဝ်းလူဝ်ႇၶတ်းၸႂ်ပူၼ်ႉ ယႃႇပေၶႂ်ႈပဵၼ်ၶႃႈယဝ်ႉၼႃႇ၊ ယႃႇပေၶႂ်ႈပဵၼ်ၶႃႈပေႃႈလဵင်ႉမႄႈလဵင်ႉဢႃႈ။ လူဝ်ႇလႆႈပဵၼ်ဢိသရႃႉၼႆ ပိူၼ်ႈႁွင်ႉဝႃႈ လူဝ်ႇလႆႈလွတ်ႈလႅဝ်းၵွၼ်းၶေႃၼၼ်ႉ မၼ်းၸင်ႇတေထၢင်ႇႁၢင်ႈဢႃႈ။ ၸႂ်ႉဢႃႇယုဢသၢၵ်ႈႁဝ်းၼႆႉ ပေႃးယင်းတိုၵ်ႉဢမ်ႇလွတ်ႈလႅဝ်းၵွၼ်းၶေႃ တိုၵ်ႉပဵၼ်ၶႃႈ တိုၵ်ႉပဵၼ်လုၵ်ႈၸၢင်ႈပိူၼ်ႈယူႇၵေႃႈ ႁဝ်းၵေႃႈ ၵႂႃႇၽဝၸၢတ်ႈလႂ်ပၢၼ်လႂ်ၵေႃႈ တိုၼ်းတေတုၵ်ႉၶယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ဢၼ်ႁဝ်းဝႃႈလွၵ်းလၢႆးသပ်းလႅင်း လၢႆးမေႃဝႆႉဝၢင်းတူဝ်ဝၢင်းၸႂ်ၼၼ်ႉ ဝႃႈတီႈၵႂၢင်ႈ ၵူၺ်းၵႃႈ ႁဝ်းသမ်ႉဢဝ်တီႈၵႅပ်ႈဝႆႉၼင်ႇၵဝ်ႇ ယႃႇပေဢဝ်ၼမ်။ ဢၼ်လႂ်မၼ်းပေႃးၸႂ်ထုၵ်ႇၸႂ် ဢၼ်လႂ်မၼ်းၸိူၵ်ႈသလိၵ်ႈႁဝ်းၼႆၵေႃႈ ဢဝ်ဢၼ်ၼၼ်ႉပဵၼ်ႁူဝ်ၶေႃႈတြႃးၵႂႃႇ။ မႃးတီႈတူဝ်လဵၼ်ႈလဵဝ် တီႈတူဝ်ၼႆႉၵေႃႈ ၸုၼ်ႉတူဝ်ႁႂ်ႈလႆႈ၊ မႃးတီႈၸႂ်ၵေႃႈ ၸုၼ်ႉၸႂ်ႁႂ်ႈလႆႈ၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်းႁႂ်ႈလႆႈ၊ ဝူၼ်ႉလွင်ႈပိူၼ်ႈၵေႃႈ ၸုၼ်ႉပိူၼ်ႈႁႂ်ႈလႆႈ၊ ဝူၼ်ႉလွင်ႈၶဝ်ၵေႃႈ ၸုၼ်ႉၶဝ်ႁႂ်ႈလႆႈ၊ ဝူၼ်ႉလွင်ႈႁဝ်းၵေႃႈ ၸုၼ်ႉႁဝ်းႁႂ်ႈလႆႈ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ်ၵေႃႈလီ ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။